မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ပီႈၼွင်ႉ ၽူႈထွမ်ႇငိၼ်းတင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်လွင်ႈၵူပ်းၵိၼ်လိူၼ် မႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈပဵၼ်တၢင်းႁူႉ ၸပ်းဝႆႉၼႂ်းသိုဝ်ႈပိုၼ်းႁဝ်း ပီႈၼွင်ႉၸၢဝ်းၶိူဝ်းႁဝ်း ပီႈၼွင်ႉၸၢဝ်းၶိူဝ်းတႆးႁဝ်း ႁႂ်ႈလႆႈပဵၼ်တၢင်းႁူႉ။ ဢၼ်ၼႆႉၼႆႉ လုင်းသြႃႇ ဢဝ်မႃးၼႂ်းလိၵ်ႈ ပိတၵၢတ်ႈသၢမ်ၵွင်ၼႃႇ၊ ဢဝ်မႃးၼႂ်းလိၵ်ႈ ပိတၵၢတ်ႈသၢမ်ၵွင်။ ၶၢဝ်ႇဢၼ်တေမႃးလၢတ်ႈဝၼ်းမိူဝ်ႈၼႆႉ ဢဝ်မႃးၼႂ်းလိၵ်ႈ ပိတၵၢတ်ႈသၢမ်ၵွင် ၼႂ်းသိုၵ်းပိုၼ်းသိုပ်ႇၶိူဝ်းတႆး ၼႃႇၶႃႈ၊ သိုၵ်းပိုၼ်းသိုပ်ႇၶိူဝ်းတႆး ဢဝ်မႃးလၢတ်ႈၼႄ။ ၼႂ်းဢပုမ်ႇ ဢပုမ်ႇၶႃႈၼႃႇ ဢပုမ်ႇ ၼႂ်းဢပုမ်ႇမၼ်းတႅမ်ႈဝႆႉ ၼႂ်းပိုၼ်းသိုပ်ႇၶိူဝ်းတႆး ဢၼ်မီးၼႂ်းလိၵ်ႈ ပိတၵၢတ်ႈသၢမ်ၵွင်ၼၼ်ႉ မိူဝ်ႈၵွၼ်ႇၼႆႉ တႃဝၼ်း ၼႃႇ တႃဝၼ်း လိူၼ် လႄႈၵေႃႈ ၸဝ်ႈလႃးႁူ ၶဝ်ပဵၼ်ပီႈၼွင်ႉၵၼ်။ ၶဝ်ပီႈၼွင်ႉၼႆႉ ၵျိူၵ်ႈလွင်းသွမ်းတႃႇသေႇ၊ ႁုင်ၶဝ်ႈလီၽၵ်းဝၢၼ် လွင်းသွမ်းတႃႇသေႇ။ ပီႈဢၢႆႈလူင်ၶဝ်ၼႆႉ ဢဝ်ၶဝ်ႈလီၽၵ်းဝၢၼ် သႂ်ႇၼႂ်းၵွၵ်းၶမ်း ႁႂ်ႈၵႂႃႇလွင်းသွမ်း ၼႃႇ။ ပီႈဢၢႆႈလူင်ၶဝ်ၼႆႉ ပေႃးႁုင်ၶဝ်ႈသုၵ်းၽၵ်းသုၵ်းဢဝ်ၼႆ သႂ်ႇၼႂ်းၵွၵ်းၶမ်း ႁႂ်ႈၵႂႃႇလွင်းသွမ်း။ ၵမ်းၼႆႉ ၵေႃႉၵၢင်ၼႆႉ ပဵၼ်ၵူၼ်းယိင်း၊ ပေႃးႁုင်ၶဝ်ႈလီၽၵ်းဝၢၼ်ၼႃႇ ပေႃးမီးၶဝ်ႈလီၽၵ်းဝၢၼ်ၼႆ တၵ်းသႂ်ႇၼႂ်းၵွၵ်းငိုၼ်း ၵႂႃႇလွင်းသွမ်း ၼႃႇ၊ တၵ်းသႂ်ႇၼႂ်းၵွၵ်းငိုၼ်း ၵႂႃႇလွင်းသွမ်း။ ၵမ်းၼႆႉ သမ်ပတိဋ္ဌာမိ เพ็ง เพ็ง ภา ภา หา หา ฤา ฤา สัมปติชฌามิ นาสังสิโม พรหมา จะ มหาเทวา สัพเพ ยักขา ปรายันติ พรหมา จะ มหาเทวา ၸဝ်ႈလႃးႁူၼႆႉ ภวันตุ เม มหาปุญโญ มหาลาโภ ภวันตุ เม มิเต พาหุ ၼႃႇ ၸဝ်ႈလႃးႁူၼႆႉသမ်ႉ นะโม พุทธายะ ဢဝ်ၵွၵ်းမၢၵ်ႇပၢဝ်ႉၼႆႉ ႁဵတ်းၵွၵ်း သႂ်ႇၶဝ်ႈႁႂ်ႈၵႂႃႇလွင်းသွမ်းၼႆႉ။ မၢၵ်ႇဢုၼ် ဢဝ်မၢၵ်ႇဢုၼ်ၼႆႉ တၵ်းၶဝ်ႈတၵ်းၽၵ်းသႂ်ႇၵႂႃႇလွင်းသွမ်း ၼႃႇ မၢၵ်ႇဢုၼ်။ ႁဵတ်းၸိူင်ႉၼႆဝႆႉ ၼႂ်းသိုဝ်ႈပိုၼ်း ၼႃႇ။ นะโม พุทธายะ วิรทโย วิรโคนายัง วิรหิงสา วิรทาสี วิรทาสา วิรอิทธิโย พุทธัสสะ มณีมามะ พุทธัสสะ สวาโห ႁဵတ်းၸိူင်ႉၼၼ်ၼႆ ၶဝ်ၸဝ်ႈၵႂႃႇလွင်းသွမ်း ၶဝ်ပီႈၼွင်ႉလႆႈလွင်းသွမ်းတႃႇသေႇ။ ပီႈဢၢႆႈလူင်ၶဝ်ၼႆႉ ဢဝ်ၶဝ်ႈသႂ်ႇၼႂ်းၵွၵ်းၶမ်း ၵႂႃႇလွင်းသွမ်း ၼႃႇ။ ၼွင်ႉယိင်းမၼ်းသမ်ႉ သႂ်ႇၼႂ်းၵွၵ်းငိုၼ်းသေ ၵႂႃႇလွင်းသွမ်း။ ၵေႃႉၵၢင်ၼႆႉ ၵေႃႉလဵၵ်ႉသုတ်းသမ်ႉ ဢဝ်ၶဝ်ႈသႂ်ႇၼႂ်းၵွၵ်းမၢၵ်ႇဢုၼ်ၼႆႉသေ ၵႂႃႇလွင်းသွမ်း ၼႃႇ။ ၶဝ်ၵျိူၵ်ႈလွင်းသွမ်း ၶဝ်ၸဝ်ႈသၢမ်ပီႈၼွင်ႉၼႆႉ ၵျိူၵ်ႈႁဵတ်းတၢင်းလီ ၵျိူၵ်ႈလွင်းသွမ်း။ ပီႈဢၢႆႈလူင်ၶဝ်ၼႆႉ သူးတွင်းဝႃႈ ပေႃးၵိူတ်ႇမႃး ၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈပဵၼ်ၶုၼ်ပိူၼ်ႈ ပဵၼ်ထီႉၼိုင်ႈ ပဵၼ်ထီႉၼိုင်ႈၼႂ်းၵမ်ႇၽႃႇၼႆႉ ႁႂ်ႈလႆႈပဵၼ်ထီႉၼိုင်ႈၼႂ်းၵမ်ႇၽႃႇ သူးတွင်းၸိူင်ႉၼႆ။ ပေႃးဝႃႈ ပၢၼ်ပဵၼ်ၵူၼ်းၼၼ်ႉ တၢႆၵႂႃႇယဝ်ႉၼႆ လႆႈၶိုၼ်ႈမိူဝ်းပဵၼ်တႃဝၼ်း ၼႃႇ၊ လႆႈၶိုၼ်ႈမိူဝ်းပဵၼ်တႃဝၼ်း။ ၼွင်ႉၶဝ်ၵေႃႉၵၢင်ၼႆႉ သမ်ႉပဵၼ်ၵူၼ်းယိင်းၼႆႉ ဢဝ်ၶဝ်ႈသႂ်ႇၼႂ်းၵွၵ်းငိုၼ်းႁေ လွင်းသွမ်းၼႃႇ၊ ဢဝ်ၶဝ်ႈသႂ်ႇၼႂ်းၵွၵ်းငိုၼ်းႁေ လွင်းသွမ်း။ သူးတွင်းဝႃႈ ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈမီးလွင်ႈၵတ်းယဵၼ်သိူဝ်းသႃႇ ႁႂ်ႈပဵၼ်သီၶၢဝ် ၵတ်းယဵၼ်သိူဝ်းသႃႇ ၵတ်းၵတ်းယဵၼ်ယဵၼ် တႃႇသေႇၶႃႈ။ သူးတွင်းဝႆႉတီႈၽြႃးပဵၼ်ၸဝ်ႈၸိူင်ႉၼႆ။ ၼၢင်းၼႆႉၵေႃႈ ပေႃးတၢႆယဝ်ႉ လႆႈၶိုၼ်ႈမိူဝ်းပဵၼ်လိူၼ်ၼႃႇ၊ လႆႈၶိုၼ်ႈမိူဝ်းပဵၼ်လိူၼ်။ ၼွင်ႉၸၢႆးၼႆႉ သမ်ႉတၵ်းၶဝ်ႈသႂ်ႇၼႂ်းမၢၵ်ႇဢုၼ်ၼႆႉသေ ၵႆႉၵႂႃႇလွင်းသွမ်းၼႆႉ ၵွပ်ႈပိူဝ်ႈဝႃႈ ပဵၼ်ၼွင်ႉလိုၼ်းပိူၼ်ႈၼႃႇ၊ ၵိူတ်ႇမႃးထႅင်ႈၸၢတ်ႈ လႆႈမႃးပဵၼ်ၶုၼ်ၽီလူင် ၶုၼ်ႁေႃၶမ်းပိူၼ်ႈ ဢုပ်ႉၽီလူးၽီၽၢႆးတင်းမူတ်း ဢုပ်ႉပိူင်ႇၼိူဝ်ၽီလူးၽီၽၢႆးတင်းမူတ်းၼႃႇ၊ လႆႈမႃးပဵၼ်ၶုၼ်ၽီ ဢၼ်ယႂ်ႇလိူဝ်ပိူၼ်ႈ ဢၼ်ပဵၼ်ၶုၼ်ႁေႃၶမ်းပိူၼ်ႈ ဢုပ်ႉပိူင်ႇၼိူဝ်ၽီလူးၽီၽၢႆးတင်းမူတ်းၼႃႇ။ ၵမ်းၼႆႉ ၸဝ်ႈလႃးႁူၼႆႉ လႆႈမႃးပဵၼ်ၸဝ်ႈႁေႃၶမ်း ၵျိူၵ်ႈၼင်ႈသမႃႇထိ ၵျိူၵ်ႈၼင်ႈတြႃးၼႃႇ၊ ၵျိူၵ်ႈၼင်ႈသမႃႇထိ ၵျိူၵ်ႈၼင်ႈတြႃး။ မိူဝ်ႈပၢၼ်ၶဝ်ပဵၼ်ၵူၼ်းၼၼ်ႉ မီးပွၵ်ႈၼိုင်ႈ ပီႈဢၢႆႈလူင်ၶဝ်ဝႃႈ မိူဝ်ႈၽုၵ်ႈၼႆႉ ႁဝ်းတေႁုင်ၶဝ်ႈလီၽၵ်းဝၢၼ်ႁေ လွင်းသွမ်း၊ ၶဝ်ဢုပ်ႇၵၼ်ဝႆႉဢႃႈ။ ၵမ်းၼႆႉ ပီႈဢၢႆႈလူင်ၶဝ်ၵေႃႈ ႁဵတ်းၵူၼ်းလုၵ်ႉႁုင်ၶဝ်ႈႁုင်ၽၵ်း၊ ၼွင်ႉယိင်းၵေႃႈ ၵႂႃႇဢဝ်မွၵ်ႇဢဝ်တွင်၊ ၼွင်ႉၸၢႆးၵေႃႉလဵၵ်ႉၵေႃႈ ၵႂႃႇႁႃၽိုၼ်းၼႂ်းထိူၼ်ႇၼႃႇ။ ၵမ်းၼႆႉ ၵၢင်ဝၼ်းလႃႈမႃး ပီႈဢၢႆႈလူင်ၶဝ်သမ်ႉဝႃႈ ပီႈဢၢႆႈလူင်ၶဝ်ဝႃႈ ပေႃးၼၢၼ်းၵႂႃႇလွင်းသွမ်းတႄႉ ၵမ်းၵၢင်ဝၼ်းတဵင်ႈပႆလႄႈ ၸဝ်ႈၶဝ်ဢမ်ႇတၼ်းလႆႈသုင်းဢဝ်ၼႃႇၼႆ ဢဝ်ၶဝ်ႈလီၽၵ်းဝၢၼ် တၵ်းသႂ်ႇၼႂ်းၵွၵ်းၶမ်း ႁႂ်ႈၵႂႃႇလွင်းသွမ်းဢွၼ်တၢင်း။ မၼ်းၵေႃႈ ၵႂႃႇလွင်းၵေႃႉလဵဝ်မၼ်း မၼ်းပႂ်ႉၼွင်ႉ။ ၵမ်းၼႆႉ ၼွင်ႉယိင်းၵႂႃႇဢဝ်မွၵ်ႇဢဝ်တွင် ႁွတ်ႈမႃးႁိူၼ်းၵေႃႈ ပီႈဢၢႆႈႁဝ်းၼႆႉ ႁဝ်းဢုပ်ႇၵၼ်ဝႃႈ ႁဝ်းတေၵႂႃႇလွင်းသွမ်းၸွမ်းၵၼ် ယင်းဢမ်ႇပႂ်ႉၶႃႈ၊ ၶႃႈၵေႃႈတေဢမ်ႇပႂ်ႉၽႂ် ၶႃႈတေၵႂႃႇၵေႃႉလဵဝ် ဝႃႈၸိူင်ႉၼႆ။ မၼ်းၵေႃႈ တၵ်းၶဝ်ႈသႂ်ႇၼႂ်းၵွၵ်းငိုၼ်း ႁႂ်ႈၵႂႃႇလွင်းသွမ်းၼႃႇ။ ပီႈဢၢႆႈလူင်ၶဝ်ၼႆႉ ၵႂႃႇလူႇမိူင်းဢုၼ်ႇဢုၼ်ႇမႆႈမႆႈ ၸင်ႇဝႃႈလႆႈပဵၼ်တႃဝၼ်း။ ၼွင်ႉယိင်းၵေႃႉၵၢင်ၼႆႉသမ်ႉ ၵႂႃႇလွင်းသွမ်းသမ်ႉၵတ်းဢႃႈ၊ ၶဝ်ႈၵေႃႈၵတ်း ၽၵ်းၵေႃႈၵတ်းဢႃႈ၊ သမ်ႉလႆႈၶိုၼ်ႈမိူဝ်းပဵၼ်လိူၼ်ၼႃႇ။ ၵမ်းၼႆႉ ၽိူဝ်ႇၼွင်ႉၸၢႆးမႃးႁိူၼ်း ၵေႃႈၵႂႃႇႁႃမွၵ်ႇႁႃၽိုၼ်း ၵႂႃႇႁႃၶႄႈႁႃၽိုၼ်းမႃးၼႆႉ ပေႃးမၼ်းမႃးၼႆႉ မၼ်းၸႂ်လမ် ၸႂ်လမ်ပီႈၼၢင်းမၼ်း ၸႂ်လမ်ပီႈဢၢႆႈမၼ်း။ မၼ်းဝႃႈ မိူဝ်ႈၶမ်ႈဝႃး ႁဝ်းဢုပ်ႇၵၼ်ဝႃႈ တေၵႂႃႇလွင်းသွမ်းၸွမ်းၵၼ် ယင်းဢမ်ႇပႂ်ႉၵဝ်ၼႆ မၼ်းၵေႃႈ တၵ်းဢဝ်ၶဝ်ႈဢၼ်ၸပ်းမေႃႈၼၼ်ႉၼႃႇ ၶဝ်ႈပဵၼ်ၶႅပ်း ပဵၼ်ၶဝ်ႈၶႅမ်ႉၸပ်းမေႃႈၸိူဝ်းၼၼ်ႉ ဢၼ်ၸပ်းမေႃႈၸပ်း ပဵၼ်ၶႅပ်း ပဵၼ်ၶႅပ်းၼၼ်ႉ မၼ်းၵေႃႈတၵ်းသႂ်ႇၼႂ်းၵွၵ်းမၢၵ်ႇဢုၼ်ၼႆႉ ၵွၵ်းမၢၵ်ႇဢုၼ်ၸိူဝ်းၼႆႉၼႃႇ တၵ်းႁႂ်ႈဢဝ်ၵႂႃႇလွင်းသွမ်း မၼ်းၸႂ်လမ်ႁႂ်ႈၵႂႃႇလွင်းသွမ်း။ ၵူၺ်းၵႃႈ ၽိူဝ်ႇလႆႈတၢႆၵေႃႈ မၼ်းၵေႃႈတၢႆၵႂႃႇပဵၼ်ၶုၼ်ႁေႃၶမ်း လႆႈဢုပ်ႉပိူင်ႇၽီလူးတင်းမူတ်း ၽုင်းတၶူဝ်းၸဝ်ႈယႂ်ႇၼႃႇ ၼႃႇ ၽုင်းတၶူဝ်းယႂ်ႇၼႃႇ လႆႈဢုပ်ႉပိူင်ႇၽီလူးတင်းမူတ်း။ ၵမ်းၼႆႉ ၵႂႃႇလႆႈပဵၼ်ၶုၼ်ၽီ ၼပ်ႉၼႃႇ ၼပ်ႉၸၢၵ်ႇၼၼ်ႉႁေ ၸဝ်ႈၵေႃႈၼင်ႈတြႃး ၼင်ႈသမႃႇထိတႃႇသေႇ။ ၵမ်းၼႆႉ ၸဝ်ႈဢိၼ်းသူၼ်ၼႃႇ ၸဝ်ႈဢိၼ်းသူၼ် ၸိုဝ်ႈဝႃႈၸဝ်ႈဢိၼ်းသူၼ်ၼႆႉ ၸင်ႇဢဝ်ၵေႃႉႁူဝ်ၽီၽၢႆးၼႃႇ ၵေႃႉႁူဝ်ၽီၽၢႆးႁၢႆႉ 12 ႁူဝ် မႃးတမ်ပဵၼ်ၽွင်ႁေ ပေႃးတမ်ပဵၼ်ၽွင်ယဝ်ႉၼႆ ဢဝ်ၼမ်ႉၸိုမ်းသႅင်ၼႆႉယွတ်ႇသႂ်ႇ ဢဝ်ၼမ်ႉၸိုမ်းသႅင်ယွတ်ႇသႂ်ႇ ယဝ်ႉၵေႃႈပဵၼ်ၶွၼ်ႉ လႄႈၵေႃႈဢဝ်ပၼ်ၸဝ်ႈလႃးႁူၼႆႉယိပ်းဝႆႉ။ ၶွၼ်ႉၼႆႉ ႁဵတ်းမႃး ၸဝ်ႈဢိၼ်းသူၼ်ႁဵတ်းပၼ် ၵေႃႉႁူဝ်ၽီလူးႁၢႆႉ 12 ႁူဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဵဝ်ႇၸဝ်ႈလႃးႁူၼႆႉ မီး 12 ပီ ဢဝ်မႃးပဵၼ်ၶွၼ်ႉ တီႈၸဝ်ႈယိပ်းဝႆႉၼၼ်ႉၼႃႇ ပဵၼ်လုပ်ႇၽီ 12 ႁူဝ် လုပ်ႇၽီလူးႁၢႆႉၼႃႇ ၽီလူးၽီၽၢႆးႁၢႆႉၼႃႇ 12 ႁူဝ်။ ၸဝ်ႈလႃးႁူၼႆႉ မီးႁႅင်းယႂ်ႇလိူဝ်ပိူၼ်ႈ မီးၽုင်းတၶူဝ်းယႂ်ႇလိူဝ်ပိူၼ်ႈၼႃႇ။ မိူင်းဢၼ်ၵူဝ်းၵႆႇၸဝ်ႈလႃးႁူၼႆႉ မီးယူႇ မီးမိူင်းဢိၼ်းတီးယႃး မီးမိူင်းၵျႃႇပၢၼ်ႇ မီးမိူင်းၶႄႇ မီးမိူင်းလၢဝ်း မီးမိူင်းၵမ်ႇပေႃးတီးယႃး မီးမိူင်းထႆး။ ၸဝ်ႈလႃးႁူၼႆႉ ဢုပ်ႉပိူင်ႇသၢမ်ၶူင်း ၸၼ်ႉမိူင်းၽီတင်းမူတ်းၵေႃႈ ၸဝ်ႈဢုပ်ႉ၊ ၸၼ်ႉမိူင်းၵူၼ်းတင်းမူတ်းၵေႃႈ ၸဝ်ႈဢုပ်ႉ၊ ၸၼ်ႉမိူင်းငရၢႆးတင်းမူတ်းၵေႃႈ ၸဝ်ႈဢုပ်ႉ။ သၢမ်မိူင်းၼႆႉ ၸဝ်ႈႁဝ်းပေႉတင်းသၢမ်မိူင်းၼႃႇ။ ၸဝ်ႈလႃးႁူၼႆႉ ပေႉတင်းသၢမ်မိူင်း ပေႉတင်းသၢမ်မိူင်းၼႃႇ။ ၸဝ်ႈႁဝ်းၼႆႉ ဢုပ်ႉသၢမ်မိူင်း။ ၸဝ်ႈလႃးႁူၼႆႉ လႆႈႁပ်ႉၽွၼ်း ဢမ်ႇထဝ်ႈဢမ်ႇတၢႆသေပွၵ်ႈၼႃႇ၊ ဢမ်ႇထဝ်ႈဢမ်ႇတၢႆသေပွၵ်ႈ။ ၸဝ်ႈလႃးႁူၼႆႉ ပဵၼ်ၸဝ်ႈၶွင်ထၢတ်ႈၼမ်ႉ ထၢတ်ႈလူမ်းၼႃႇ။ ၸဝ်ႈႁဝ်းပဵၼ်ၸဝ်ႈၶွင်ၼမ်ႉ ၸဝ်ႈၶွင်လူမ်း။ လူမ်းၵေႃႈ ၸဝ်ႈႁဝ်းပဵၼ်ၸဝ်ႈၶွင်မၼ်း၊ ၼမ်ႉၵေႃႈ ၸဝ်ႈႁဝ်းပဵၼ်ၸဝ်ႈၶွင်မၼ်းၼႃႇ ဢၼ်ပဵၼ်ထၢတ်ႈ။ ယဝ်ႉၵေႃႈ ပဵၼ်ၸဝ်ႈၶွင်ၵႅဝ်ႈသႅင်ငိုၼ်းၶမ်း ၼႂ်းသၢမ်ၶူင်းၼႆႉ မိူင်းငရၢႆး မိူင်းၼၵႃး မိူင်းၵူၼ်း မိူင်းၽီ ၸိူဝ်းၼႆႉ ၸဝ်ႈပဵၼ်ၸဝ်ႈဢုပ်ႉပိူင်ႇ မေႃႇငိုၼ်းမေႃႇၶမ်းတင်းမူတ်းၼႃႇ။ မီးပွၵ်ႈၼိုင်ႈ ၸဝ်ႈႁဝ်းၵိၼ်ၼမ်ႉၸိုမ်းသႅင်ၼႃႇ၊ ၵိၼ်ၼမ်ႉၸိုမ်းသႅင်။ ပေႃးလႆႈၵိၼ်ၼမ်ႉၸိုမ်းသႅင်ၼႆ တေလႆႈၵျႃႉလိူဝ်ပိူၼ်ႈတင်းမူတ်းၼႃႇ၊ ၵျႃႉလိူဝ်ပိူၼ်ႈတင်းမူတ်း ၼမ်ႉၸိုမ်းသႅင်ၼႆႉ။ ၵမ်းၼႆႉ မိူဝ်ႈၽွင်းတိုၵ်ႉၵိၼ်ၼမ်ႉၸိုမ်းသႅင်ၼၼ်ႉ မီးၶုၼ်လိူၼ်ၼႃႇ၊ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ၵႂႃႇလၢတ်ႈၸဝ်ႈၼႃႇရၢႆးၼႃႇ၊ ၸဝ်ႈၼႃႇရၢႆး ၸဝ်ႈၼႃႇရၢႆးၵေႃႈ ဢဝ်ၶွၼ်ႇပုင်ႈသႂ်ႇမၼ်းၸဝ်ႈၼႃႇ၊ ဢဝ်ၶွၼ်ႇပုင်ႈသႂ်ႇမၼ်းၸဝ်ႈ လႄႈ ၸဝ်ႈႁဝ်းၵေႃႈဢမ်ႇတၢႆ ပေႃးဝႃႈၸဝ်ႈႁဝ်းလႆႈၵိၼ်ၼမ်ႉၸိုမ်းသႅင်ဢႃႉၼႃႇ၊ ၸဝ်ႈႁဝ်းလႆႈၵိၼ်ၼမ်ႉၸိုမ်းသႅင်။ ဝၢႆးသေ ၸဝ်ႈႁဝ်းလႆႈဢဝ်ႁွၵ်ႇ ၸဝ်ႈၼႃႇရၢႆးပုင်ႈယဝ်ႉ လိူတ်ႈၸဝ်ႈႁဝ်းဢွၵ်ႇၼႃႇ၊ လိူတ်ႈၸဝ်ႈဢွၵ်ႇ ၵေႃႈၵႂႃႇပဵၼ်ၼၵႃးၼႃႇ၊ ၵေႃႈပဵၼ်ၼၵႃး။ ၼၵႃးၼၼ်ႉ တင်းၽြႃးလႃးႁူၼႆႉ ၶဝ်ပဵၼ်တႆးၵေႃႉလီၵၼ်ၼႃႇ။ တႆးၵေႃႉလီ ၸဝ်ႈလႃးႁူၼႆႉ ပဵၼ်ၼၵႃး။ ဝၼ်းသဝ်လႄႈဝၼ်းပုတ်ႉ ပဵၼ်တႆးၵေႃႉလီၵၼ်ၼႃႇ။ ဝၼ်းသဝ်လႄႈဝၼ်းပုတ်ႉ ပဵၼ်တႆးၵေႃႉလီၵၼ်။ ဢၼ်ၼႆႉၼႆႉ မႃးမႅၼ်ႈႁႂ်ႈတႆးႁဝ်းၵမ်းလဵဝ်။ တႆးၼႆႉ ပွင်ႇဝႃႈဝၼ်းသဝ်၊ သွင်ၼႆႉ ပွင်ႇဝႃႈလိူၼ်၊ သွင်ၼႆႉ ပွင်ႇဝႃႈသိူဝ်။ ဢၼ်တႆးႁဝ်းၼပ်ႉထိုဝ် ၽီ 12 ၼၼ်ႉ ပွင်ႇဝႃႈၽီတႆးၼႃႇ။ ၽီတႆးၼႆႉ မီးသုရသတီႇ 12 ၼၢင်း၊ ၼၢင်း 12 မိူင်းၼၢႆး၊ ၸဝ်ႈလႃးႁူ ဢသၢၵ်ႈၵျူဝ်ႇၸဝ်ႈမီး 12၊ ၸိူဝ်းၼႆႉပဵၼ်ၽီတႆး။ ဢၼ်ၼႆႉမႅၼ်ႈၵပ်းၵျူဝ်ႇတႆးႁဝ်း၊ တေၸွႆႈတႆးႁဝ်းၵျူဝ်ႇလီ၊ ပဵၼ်ၽီတႆးႁဝ်းၼႃႇ၊ ပဵၼ်ၽီတႆးႁဝ်း။ ၼၵႃးၼၼ်ႉ ပဵၼ်လိူတ်ႈၸဝ်ႈႁဝ်းတူၵ်းၵႂႃႇ မိူဝ်ႈၽြႃးၼႃႇရၢႆး ဢဝ်ၶိူင်ႈလၢၵ်ႈၼၢၵ်ႈ ယိုဝ်းသႂ်ႇၸဝ်ႈႁဝ်းၼၼ်ႉ လႆႈၵႂႃႇပဵၼ်ၼၵႃး။ ဝၢႆးသေၼၼ်ႉ ၸဝ်ႈႁဝ်းလႆႈတၢႆသေ ပေႃးတၢႆယဝ်ႉၵေႃႈ ပဵၼ်ၶုၼ်ဢုပ်ႉပိူင်ႇမိူင်းၼိုင်ႈၼႃႇ၊ ဢုပ်ႉပိူင်ႇမိူင်းၼိုင်ႈ။ ၸဝ်ႈဢုပ်ႉပိူင်ႇမိူင်းၼႆႉ မီးသွင်ၸဝ်ႈ မီးသွင်ၸဝ်ႈဢုပ်ႉပိူင်ႇၸွမ်းၵၼ်။ ၽၢႆႇတႂ်ႈၸဝ်ႈလႃးႁူ မီးထႅင်ႈၸဝ်ႈၼိုင်ႈ။ ၵူၺ်းၸဝ်ႈလႃးႁူၼႆႉ ပဵၼ်ထီႉၼိုင်ႈၼႃႇ၊ ပဵၼ်ထီႉၼိုင်ႈၸႃႉသေႇ။ ၵမ်းၼႆႉ ပေႃးထိုင်မႃးပၢၼ်ၽြႃးပဵၼ်ၸဝ်ႈ ၸဝ်ႈလႃးႁူၼႆႉ ၶႂ်ႈၵႂႃႇဝႆႈၽြႃးပဵၼ်ၸဝ်ႈ ၶႂ်ႈၵႂႃႇဝႆႈၽြႃးပဵၼ်ၸဝ်ႈၼႃႇ။ ၸဝ်ႈလႃးႁူၵေႃႈ ၼင်ႈတြႃး ၼင်ႈသမႃႇထိ ၼင်ႈၵမ်ႇမထၢၼ်းတႃႇသေႇ။ မီးပွၵ်ႈၼိုင်ႈ မၼ်းၸဝ်ႈဝႃႈ ၶႂ်ႈၵႂႃႇဝႆႈၽြႃးပဵၼ်ၸဝ်ႈၼႃႇ ၶႂ်ႈၵႂႃႇလူႇၵႂႃႇတၢၼ်း တီႈၽြႃးပဵၼ်ၸဝ်ႈ ၵႂႃႇထႃႇ ၶႂ်ႈၵႂႃႇလူႇၽြႃးပဵၼ်ၸဝ်ႈၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ ႁူႉဝႃႈ ၸဝ်ႈလႃးႁူၶႂ်ႈမႃးဝႆႈ ၵူၺ်းၵႃႈ ၸဝ်ႈလႃးႁူၼႆႉ တူဝ်ယႂ်ႇၼႃႇ ယႂ်ႇလိူဝ်ၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈ ယႂ်ႇလိူဝ်ပဵၼ် 10 ပုၼ်ႈ 100 ပုၼ်ႈၼႃႇ။ ၵမ်းၼႆႉ ပေႃးၸဝ်ႈလႃးႁူမႃးၼႆ ၽြႃးပဵၼ်ၸဝ်ႈႁဝ်း ၽၢၼ်ႇသွင်းတူဝ်ယႂ်ႇယႂ်ႇ ယႂ်ႇလိူဝ်ၽြႃးႁူထႅင်ႈ 100 တဝ်ႈ ႁဵင် 100 ပုၼ်ႈ 1000 ပုၼ်ႈ ၼႃႇ။ ၽြႃးပဵၼ်ၸဝ်ႈၼႆႉ ၽၢၼ်ႇတူဝ်ယႂ်ႇယႂ်ႇ။ ၵမ်းၼႆႉ ၸဝ်ႈလႃးႁူမႃး ပေႃးမႃးႁွတ်ႈၵေႃႈ မႃးလွမ်တူၺ်း။ ၸဝ်ႈလႃးႁူဝူၼ်ႉဝႃႈ ၽြႃးပဵၼ်ၸဝ်ႈၼႆႉ သူဢမ်ႇယႂ်ႇ မၼ်းပဵၼ်ၵူၼ်းၵူၺ်း လွမ်ႁႃယၢပ်ႇၼႃႇ တိုၵ်ႉၵူမ်ႈႁေတူၺ်းယူႇ။ တူၺ်းၵႂႃႇတၢင်းလႂ်ၵေႃႈဢမ်ႇႁၼ် တူၺ်းတၢင်းလႂ်ၵေႃႈဢမ်ႇႁၼ်။ ၵမ်းၼႆႉ မၼ်းဝႃႈ ဢမ်ႇလႆႈႁၼ်ၵေႃႈ ၶႃႈတေယုၵ်ႉမိုဝ်းဝႆႈဢႃႈ၊ ဝႆႈၵႂႃႇတၢင်းလႂ်ၵေႃႈ ပဵၼ်ၽြႃးပဵၼ်ၸဝ်ႈဢႃႈ ၶႃႈတေမိူဝ်းဢႃႈ။ ပေႃးမၼ်းယုၵ်ႉမိုဝ်းဝႆႈၵေႃႈ ၽြႃးပဵၼ်ၸဝ်ႈၸင်ႇ ၼႆ ၽြႃးပဵၼ်ၸဝ်ႈ ၼွၼ်းၶီႈၵႅင်းဝႃႈ ၼွၼ်းၶီႈၵႅင်း ၼွၼ်းၶီႈၵႅင်းႁေဝႃႈ ဢေႃႈ တၵႃႇလူင်မႃးဝႆႈႁဝ်းၽြႃးပဵၼ်ၸဝ်ႈ ႁဝ်းၽြႃးပဵၼ်ၸဝ်ႈယူႇၼႆႈ ၼႆ။ ၸဝ်ႈလႃးႁူၸင်ႇဝၢႆႇတူၺ်း။ ပေႃးၸဝ်ႈလႃးႁူလႆႈႁၼ်ၵေႃႈ ၸဝ်ႈလႃးႁူၵေႃႈ ယုၵ်ႉမိုဝ်းဝႆႈ ဢလူဝ်းလူဝ်းလူဝ်း ၽြႃးပဵၼ်ၸဝ်ႈၼႆႉ ႁဵတ်းလႆႈၵူႈမဵဝ်း ဢၼ်ပိူၼ်ႈဝႃႈၼၼ်ႉ ၸႂ်ႈတႄႉဢေႃႈႁိုဝ်။ ၽၢၼ်ႇသၢင်းတူဝ်ယႂ်ႇ ယႂ်ႇလိူဝ်ၶႃႈပဵၼ် 100 ပုၼ်ႈ 1000 ပုၼ်ႈ။ ၶႃႈယုမ်ႇယမ်ၽြႃးပဵၼ်ၸဝ်ႈ ၶႃႈၼပ်ႉထိုဝ် ၶႃႈၼပ်ႉယမ် သရၼႃႇၵုင်ႇသၢမ်ပႃး ပဵၼ်တီႈပိုင်ႈၶႃႈ လႄႈမိူင်းၶႃႈ ၶႃႈဝၢၼ်ႈၵူၼ်းမိူင်းၶႃႈ ပေႃႇရိဝၢၼ်းၶႃႈ တပႄးတပၢၼ်းၶႃႈ ႁႂ်ႈလႆႈၼပ်ႉထိုဝ် သရၼႃႇၵုင်ႇသၢမ်ပႃး ပဵၼ်တီႈပိုင်ႈၶႃႈ ဝႆႈၽြႃးပဵၼ်ၸဝ်ႈ ၼႃႇ ဝႆႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၼွၼ်းၶီႈၵႅင်းသေ ပၼ်ၽွၼ်းမၼ်း ၼႃႇ ပၼ်ၽွၼ်းၸဝ်ႈလႃးႁူဝႃႈ ဢၼ်ၸဝ်ႈဝႆႈႁဝ်းၼၼ်ႉ ႁဝ်းႁပ်ႉႁူႉဢႃႈ ၼႃႇ ႁဝ်းႁပ်ႉႁူႉဢႃႈ။ လႄႈၸဝ်ႈလႃးႁူ ယွၼ်းပဵၼ်ၽြႃးပဵၼ်ၸဝ်ႈ ၼႃႇ ၸဝ်ႈလႃးႁူၼႆႉ ယွၼ်းပဵၼ်ၽြႃးပဵၼ်ၸဝ်ႈ မိူဝ်ႈလႂ်ၵေႃႈလႆႈ ပေႃးပႃႇရမီႇပေႉ သင်ႇၶေႇၸေႇ ႁႂ်ႈလႆႈပဵၼ်ၽြႃးပဵၼ်ၸဝ်ႈ။ ၸဝ်ႈလႃးႁူ ယွၼ်းတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈဝႃႈ တေလႆႈပဵၼ်ဢမၢတ်ႈ တေလႆႈပဵၼ်ဢမၢတ်ႈ ၼႃႇ ၽြႃးပဵၼ်ၸဝ်ႈဝႃႈ တေလႆႈပဵၼ်ၽြႃးဢမၢတ်ႈ တေလႆႈပဵၼ်ၽြႃးသူႇထီႉ 10 ၼႃႇ သူႇထီႉ 10။ ပေႃးၼပ်ႉဢဝ်ၸဝ်ႈဢရိမေႇတေယၵႂႃႇၵေႃႈ ပႃးထီႉႁႃႈၼၼ်ႉၼေႃႈ တေလႆႈပဵၼ်ပႃးထီႉ 10 ပေႃးၼပ်ႉမိူဝ်ႈလဵဝ်ၼႆႉၵႂႃႇ တေလႆႈပဵၼ်ၽြႃးဢမၢတ်ႈယဝ်ႉ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼၼ်။ ၵမ်းၼႆႉ ၸဝ်ႈလႃးႁူၼႆႉ ပေႃးမၼ်းၸဝ်ႈဝူၼ်ႉထိုင်လွင်ႈ ပီႈဢၢႆႈမၼ်း ပီႈၼၢင်းမၼ်းၼႆႉ မၼ်းၸႂ်လမ် မၼ်းၸႂ်လမ်ပီႈၼၢင်းမၼ်း ၸႂ်လမ်ပီႈဢၢႆႈမၼ်း မၼ်းၶုၼ်း မၼ်းယူႇတီႈလွႆ ယုၶၼ်ႇထရ ယူႇတီႈလွႆယုၶၼ်ႇထရ။ ယုၶၼ်ႇထရၼႆႉ ပေႃးတၢင်းထႆးဢၢၼ်ႇဝႃႈ လွႆယုၶၼ်ႇထွၼ် ၼႃႇ လွႆယုၶၼ်ႇထွၼ် ပေႃးပဵၼ်ၵႂၢမ်းထႆးၼႆႉ ႁွင်ႉဝႃႈ လွႆယုၶၼ်ႇထွၼ်။ မၼ်းၸဝ်ႈ ၵႂႃႇဢူမ်လိူၼ်ပႅတ်ႈ မိူင်းလပ်းသိင်ႇပႅတ်ႈ ၼႃႇ မိူင်းလပ်းသိင်ႇပႅတ်ႈ။ ၽြႃးပဵၼ်ၸဝ်ႈၸင်ႇပဝ်ႇၵႃႇထႃႇ ႁႂ်ႈၸဝ်ႈလႃးႁူၼႆႉပွႆႇ။ ပေႃးၽြႃးပဵၼ်ၸဝ်ႈပဝ်ႇၵႃႇထႃႇ ႁႂ်ႈၸဝ်ႈလႃးႁူပွႆႇၼႆႉ ၸဝ်ႈၶုၼ်လိူၼ်ၼႆႉ ၼပ်ႉထိုဝ်ၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈ ၼႃႇ။ ၸဝ်ႈဝႃႈ တႆးႁဝ်းၼႆႉ ဢၵျၢင်ႉလီၼႃႇ၊ တႆးႁဝ်းၼႆႉ ယဵၼ်ႇငႄႈၼမ်ၼႃႇ၊ တႆးႁဝ်းၼႆႉ ဢၵျၢင်ႉလီ လွင်ႈၶၢမ်ႇသၢင်ႇၶၢမ်ႇၸၢင်း လွင်ႈႁဵတ်းပွႆးသၢင်ႇလွင်း လွင်ႈႁဵတ်းပွႆးလူႇပွႆးတၢၼ်း ပွႆးပုတ်ႉထ ထမ်ႇမ သင်ႇၶၼႆႉ တႆးႁဝ်းလႆႈထီႉၼိုင်ႈဢႃႈ။ တႆးႁဝ်းၼႆႉ ပဵၼ်ၶိူဝ်းထွတ်ႈၶိူဝ်းမျၢတ်ႈၼႃႇ၊ တႆးႁဝ်းၼႆႉ ပဵၼ်ၶိူဝ်းထွတ်ႈၶိူဝ်းမျၢတ်ႈ။ ၽီႁဝ်းၵေႃႈ ပဵၼ်ၽီၽြႃးႁူၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၼႆႉ လိူၼ်ၼၼ်ႉၼပ်ႉ လိူၼ်ၼၼ်ႉပဵၼ်တီႈႁဝ်းၼပ်ႉထိုဝ်၊ လိူၼ်ၼၼ်ႉပဵၼ်တီႈႁဝ်းၼပ်ႉထိုဝ်။ ႁေၵေႃႈ ၸဝ်ႈၶုၼ်လိူၼ်ၼၼ်ႉ ၸဝ်ႈၶုၼ်လိူၼ်ၸင်ႇတိူင်ႇႁႃၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈပဝ်ႇၵႃႇထႃႇသႂ်ႇၸဝ်ႈလႃးႁူ။ ၸဝ်ႈလႃးႁူၼႆႉဝႃႈ ၵေႃႉႁူဝ်ၵဝ်တေတႅၵ်ႇပဵၼ်ၸဵတ်းၽၢၵ်ႇၵႂႃႇဢဝ်ၼႃႇ မၼ်းၸဝ်ႈဝႃႈၸိူင်ႉၼၼ်။ ၸဝ်ႈလႃးႁူလၢတ်ႈဝႃႈ ၵေႃႉႁူဝ်ၵဝ်ၼႆႉတေတႅၵ်ႇပဵၼ်ၸဵတ်းၽၢၵ်ႇၵႂႃႇဢဝ် မၼ်းၸဝ်ႈဝႃႈၸိူင်ႉၼၼ်။ ၽြႃးပဵၼ်ၸဝ်ႈဝႃႈ ပေႃးဝႃႈဢမ်ႇၶၢႆႉဢွၵ်ႇလိူၼ်ၶိုၼ်းၼႆ ၵေႃႉႁူဝ်ၼႆႉတေတႅၵ်ႇပဵၼ်ၸဵတ်းၽၢၵ်ႇၵႂႃႇ။ ၵမ်းၼႆႉ ၸဝ်ႈလႃးႁူၸင်ႇၶၢႆႉလိူၼ်ဢွၵ်ႇႁေ ပၢႆႈမိူဝ်းၵႂႃႇၶိုၼ်းတီႈမိူင်းၸဝ်ႈဢုပိူင်ႇ မိူဝ်းလၢတ်ႈၼႄၽီလူးၽီၽၢႆးၶဝ်ဝႃႈ ၽြႃးပဵၼ်ၸဝ်ႈၼႆႉ တၶူဝ်းယႂ်ႇၼႃႇ ဢမ်ႇမီးၽႂ်ပေႉလႆႈ။ ၵႃႇထႃႇၽြႃးပဵၼ်ၸဝ်ႈၼႆႉၵေႃႈၵတ်ႉၼႃႇ၊ ၽြႃးပဵၼ်ၸဝ်ႈတၶူဝ်းၼႃႇ တၶူဝ်းယႂ်ႇၼႃႇ ႁဵတ်းသင်ၵေႃႈလႆႈၵူႈမဵဝ်း။ ၶႃႈယုမ်ႇယမ်တႄႉ ၽြႃးပဵၼ်ၸဝ်ႈၼႆႉ။ မၼ်းၸဝ်ႈၵေႃႈ သတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ယုမ်ႇယမ်ၼႃႇ။ ၼၢင်းလိူၼ် ဢၼ်ၶုၼ်လိူၼ်ၵေႃႈ ယုမ်ႇယမ်ၽြႃးပဵၼ်ၸဝ်ႈ သတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႃႇ။ ၸဝ်ႈၶုၼ်ဝၼ်းၵေႃႈ ၼင်ႇၼၼ်ၼႃႇ၊ သုရိယၸၼ်ႇတႃႇ ၶုၼ်လိူၼ်ၶုၼ်ဝၼ်းၵေႃႈ ယုမ်ႇယမ်ၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈ။ ၸဝ်ႈလႃးႁူၼႆႉ တူဝ်ယႂ်ႇၼႃႇ။ မၢင်ပွၵ်ႈၼႆႉ မၼ်းၵေႃႈဢဝ်လိူၼ်ၼႆႉ သႂ်ႇတႂ်ႈၵိင်ႇႁႄႉၵေႃႈမီး၊ မၢင်ပွၵ်ႈၼႆႉ ဢဝ်သႂ်ႇတႂ်ႈၵၢင်မၼ်းၵေႃႈမီး၊ မၢင်ပွၵ်ႈၼႆႉ ၵႂႃႇဢူမ်ပႅတ်ႈၵေႃႈမီးၼႃႇ။ ဢၼ်ၸဝ်ႈလႃးႁူဢူမ်လိူၼ်ၼႆႉ 150 ပီၼိုင်ႈပွၵ်ႈၼႃႇ၊ 150 ပီၼိုင်ႈပွၵ်ႈ။ မိူဝ်ႈပူၼ်ႉမႃး 150 ပီၵေႃႈ ၸဝ်ႈလႃးႁူဢူမ်လိူၼ်ပွၵ်ႈၼိုင်ႈၼႃႇ။ မိူဝ်ႈၼၼ်ႉၵေႃႈ ပဵၼ်သီလႅင်ၸိူင်ႉၼႆၼင်ႇၵဝ်ႇ၊ ပဵၼ်သီၶွင်ႇၸိူင်ႉၼႆၼႃႇ။ မိူဝ်ႈၼၼ်ႉၵေႃႈ ပဵၼ်သီၶွင်ႇၸိူင်ႉၼႆ မိူဝ်ႈပူၼ်ႉမႃး 150 ပီ။ ၵမ်းၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ ၸႂ်ႈပဵၼ်သီလႅင်သီၶွင်ႇထႅင်ႈၼႃႇ။ ၶုၼ်လိူၼ် လႄႈတင်းၽြႃးလႃးႁူ ၶဝ်ပဵၼ်ပီႈၼွင်ႉၵၼ်ႁေၵေႃႈ ၸႂ်လမ်တီႈၵၼ်ၼႆ ၶိုၼ်းႁဵတ်းတီႈၵၼ်။ ပေႃးၸဝ်ႈလႃးႁူၼႆႉ ပေႃးၵႂႃႇၸူးတႃဝၼ်း တူဝ်မၼ်းယႂ်ႇၼႃႇ မၼ်းၵေႃႈလပ်းပႅတ်ႈတႃဝၼ်းၼႆႉ မိူင်းလပ်းသိင်ႇဢႃႉ ၼႃႇ မိူင်းလပ်းသိင်ႇ။ ၸဝ်ႈလႃးႁူၼႆႉ ပေႉတႃဝၼ်း ၼႃႇ ပေႉတႃဝၼ်း။ ပေႃးၸဝ်ႈၵႂႃႇလပ်းပႅတ်ႈၼႆ မိူင်းလပ်းသိင်ႇမူတ်းဢႃႉ။ ၸဝ်ႈသြႃႇလူင် ၵုင်းထဵပ်ႈ၊ ၸဝ်ႈသြႃႇလူင်မိူင်းၵွၵ်ႇ၊ ၸဝ်ႈသြႃႇၼွႆႉ ဝတ်ႉဢယုထယႃးၼႃႇ ၵျွင်းဢယုထယႃး လၢတ်ႈဝႃႈ ၸဝ်ႈလႃးႁူၼႆႉ ပေႃးၽႂ်ၵူဝ်းၵႂၢႆႇ လႆႈတၢင်းၵတ်းယဵၼ်ဢေႃႈ၊ ပေႃးၽႂ်မီးတၢင်းမႆႈ ၵူဝ်းၵႂၢႆႇၸဝ်ႈလႃးႁူ ၸိုင် တၵ်းလႆႈၵတ်းယဵၼ်ယဝ်ႉ။ ၸဵၼ်းၸႃးတူၺ်းတၵႃႇၶဝ် ၵၢင်ဝၼ်းမႆႈၵႃႈႁိုဝ် ပေႃးၸဝ်ႈလႃးႁူၵႂႃႇလပ်း မိူင်းပေႃးလပ်းသိင်ႇ ငဝ်းတႃဝၼ်းၵေႃႈ ဢမ်ႇမႆႈၼႃႇ၊ ငဝ်းတႃဝၼ်းၵေႃႈ ဢမ်ႇမႆႈလႆႈယဝ်ႉ။ လႅတ်ႇဝႃႈ ၵၢင်ဝၼ်းဝႃႈ ႁၢႆလၢႆမူတ်းၼႃႇ၊ လပ်းသိင်ႇၵႂႃႇၵမ်းလဵဝ်။ ဢထိပ်ႉပႄႇမၼ်းပွင်ႇဝႃႈ ၸဝ်ႈလႃးႁူၼႆႉ ပေႉလွင်ႈလိူတ်ႇမႆႈယဝ်ႉ။ ပေႃးၽႂ်မီးလွင်ႈလိူတ်ႇမႆႈ ႁႂ်ႈဝႆႈၸဝ်ႈလႃးႁူတႃႉ။ ပေႃးၵျူဝ်ႇၵူၼ်းၶဝ်ႈၽြႃးလႃးႁူ ပေႃးၵျူဝ်ႇၵူၼ်းၽႂ်ယူႇတီႈလႃးႁူၵေႃႈ ႁႂ်ႈၵႂႃႇဝႆႈၽြႃးၼွၼ်း။ ၽြႃးၼွၼ်းၼၼ်ႉ ပဵၼ်ၽြႃးဢၼ်ၽြႃးလႃးႁူဝႆႈယဝ်ႉၼႃႇ။ ၼႆႉၸဝ်ႈသြႃႇ ၵျွင်းဢယုထယႃး ပဵၼ်ၵေႃႉလၢတ်ႈ။ ပိုၼ်းဢၼ်ၼႆႉ မီးၼႂ်းပိတၵၢတ်ႈသၢမ်ၵွင်ၼႃႇ၊ ၸဝ်ႈသြႃႇၵေႃႈလၢတ်ႈၸိူင်ႉၼၼ်ၼႃႇ။ ၸဝ်ႈလႃးႁူၼႆႉ လႆႈပဵၼ် ဢၼုတ်ႉတရပေႃးထိၺၢၼ်ႇၼႃႇ၊ ၼင်ႈသမႃႇထိ ၼင်ႈတြႃး လႆႈဢၼုတ်ႉတရပေႃးထိၺၢၼ်ႇ ၼႃႇ။ ၽြႃးပဵၼ်ၸဝ်ႈ ဢၼ်တေပွင်ႉမႃးသူႇထီႉ 10 ၼၼ်ႉ ၸိုဝ်ႈဝႃႈ ၸဝ်ႈၼႃႇရထၼႃႇ၊ ၵေႃႈၸဝ်ႈလႃးႁူႁဝ်းၼႆႉလႄႈ တေပဵၼ်ၽြႃးသူႇထီႉ 10 ၼၼ်ႉ။ မိူဝ်ႈလဵဝ်ၼႆႉ ၸဝ်ႈလႃးႁူ မီးၸၼ်ႉပဵၼ်ၽြႃးၽူဝ်းထိသတ်းၼႃႇ၊ ပဵၼ်ၽြႃးၽူဝ်းထိသတ်း ၵေႃႈ မိူၼ်ၸဝ်ႈရႁၼ်းတႃႇၼၼ်ႉၼႃႇ ၼႃႇ၊ မိူၼ်ၸဝ်ႈရႁၼ်းတႃႇ။ မိူဝ်ႈလဵဝ်ၼႆႉ ၸဝ်ႈလႃးႁူ မီးၼႃႈတီႈ ပဵၼ်ၸဝ်ႈပႂ်ႉသႃႇသၼႃႇ၊ ပဵၼ်ၽီပႂ်ႉသႃႇသၼႃႇ၊ ပဵၼ်ၸဝ်ႈမုၼ်ယႂ်ႇ ပဵၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းလူင် ပႂ်ႉသႃႇသၼႃႇၽြႃးပဵၼ်ၸဝ်ႈ၊ ပႂ်ႉႁႄႉ ၵူၼ်းဢမ်ႇလီ ၽီဢမ်ႇလီ ဢၼ်တေယႃႉသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼၼ်ႉယဝ်ႉ။ မိူဝ်ႈလဵဝ်ၼႆႉ ၼႃႈတီႈၸဝ်ႈႁဝ်း ပဵၼ်ၸဝ်ႈလီၽီမျၢတ်ႈ ပႂ်ႉသႃႇသၼႃႇ 5000 ၼႆယဝ်ႉ။ ဢၼ်ၼႆႉ ၸဝ်ႈလႃးႁူၼႃႇ ၼႃႇ။ ၵမ်းၼႆႉ ၸဝ်ႈလႃးႁူၼႆႉ လူႇၵႃႇထႃႇၽြႃးပဵၼ်ၸဝ်ႈ ၼမေႃးတသ်သ ၼႃႇ ၼမေႃးတသ်သ ၼမေႃးတသ်သ ဢၼ်ၼႆႉပဵၼ်ၸဝ်ႈလႃးႁူ ဝႆႈၽြႃးပဵၼ်ၸဝ်ႈႁဝ်း ၼႃႇ ပဵၼ်ၵႃႇထႃႇၸဝ်ႈလႃးႁူ ဝႆႈၽြႃးပဵၼ်ၸဝ်ႈၼႃႇ ၼမေႃးတသ်သ ၼႆႉၼႃႇ။ ဢၼ်ၼႆႉမီးၼႂ်းပိတၵၢတ်ႈသၢမ်ၵွင်ၵမ်းလဵဝ်ၼႃႇ ၸဝ်ႈသြႃႇလူင်ႁဝ်းၶဝ် ၶိုၼ်းၶႆႈၼႄႁဝ်းၼႃႇ။ ၵမ်းၼႆႉ ၶုၼ်ၽီသီႇၸဝ်ႈ ၶုၼ်ၽီပႂ်ႉသီႇၼႃႈမိူင်းၼၼ်ႉ ၶုၼ်ၽီလူင် တတ်ႉတရထ ဝိရူႇလၵ ဝိရူႇပၵ်ႉၶ ၵုဝေႇရ ၸတုလေႃးၵပႃႇလ မႁႃႇရႃႇၸႃႇ သီႇၸဝ်ႈသီႇပႃးၼၼ်ႉ ဝႆႈၽြႃးပဵၼ်ၸဝ်ႈဝႃႈ ၽၵဝတေႃး ၼႃႇ ၶုၼ်ၽီသီႇၸဝ်ႈဝႆႈၽြႃးပဵၼ်ၸဝ်ႈဝႃႈ ၽၵဝတေႃး ၼႃႇ။ ၶုၼ်ၽီတင်းသီႇၼႃႈမိူင်းၼႆႉ ဝႆႈၽြႃးပဵၼ်ၸဝ်ႈ ၵႂၢမ်းဝႆႈၶုၼ်ၽီၼႆႉဝႃႈ ၽၵဝတေႃး ၼႃႇ။ ၵမ်းၼႆႉ ၸဝ်ႈၶုၼ်သိၵျႃး ၸဝ်ႈၶုၼ်သိၵျႃးဝႆႈၽြႃးပဵၼ်ၸဝ်ႈဝႃႈ ဢရႁတေႃး ၼႃႇ ဢရႁတေႃး ဢရႁတေႃးၼႆႉပဵၼ် ၵႂၢမ်းၶုၼ်သိၵျႃးဝႆႈၽြႃးပဵၼ်ၸဝ်ႈ။ ၵမ်းၼႆႉ ၸဝ်ႈၶုၼ်သၢင် ၸဝ်ႈၶုၼ်သၢင်ၼႆႉ ဝႆႈၽြႃးပဵၼ်ၸဝ်ႈဝႃႈ သမ်ႇမႃႇသမ်ႇပုတ်ႉထသ်သ ၼႃႇ သမ်ႇမႃႇသမ်ႇပုတ်ႉထသ်သ သမ်ႇမႃႇသမ်ႇပုတ်ႉထသ်သ ဢၼ်ၼႆႉပဵၼ်ၶုၼ်သၢင်ဝႆႈၽြႃးပဵၼ်ၸဝ်ႈ။ ၵမ်းၼႆႉ ရႁၢၼ်းဢၼ်ပဵၼ်တပႄးၽြႃးပဵၼ်ၸဝ်ႈ ၸင်ႇဢဝ်မႃးတေႃႇၵၼ်ပဵၼ်ၵမ်း ပဵၼ်ၵမ်း ပဵၼ်ၵမ်းသေလႄႈ မိူဝ်ႈလဵဝ်ၼႆႉပဵၼ်မႃး ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဢၼ်ၼႆႉ ဢၼ်ၼႆႉပဵၼ်ၵႃႇထႃႇ ၶုၼ်ၽီ ၶုၼ်သၢင် ၶုၼ်သိၵျႃး ၸဝ်ႈလႃးႁူ ၶဝ်ၸဝ်ႈလူႇဝႆႉၽြႃးပဵၼ်ၸဝ်ႈ။ ၸင်ႇဝႃႈ ပေႃးၽႂ်တေႁဵတ်းသင်ၼႆၼႆႉ ဝႃႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႆသၢမ်ၵမ်း ၸင်ႇၵွႆႈႁဵတ်း ၵူႈမဵဝ်းၵူႈမဵဝ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဢၼ်ၼႆႉပဵၼ်ၵႃႇထႃႇ ၶုၼ်ၽီ ၶုၼ်သၢင် ၶုၼ်သိၵျႃး ၸဝ်ႈလႃးႁူ ၶဝ်ၸဝ်ႈ ဝႆႈၽြႃးပဵၼ်ၸဝ်ႈ ဝႆႈသေယဝ်ႉ ၸဝ်ႈရႁၢၼ်း တပႄးၽြႃးပဵၼ်ၸဝ်ႈ ၸင်ႇၶိုၼ်းတႅမ်ႈမႃးပဵၼ် ၵႂၢမ်းၸၢပ်ႈလႅပ်ႈၵပ်းထုၵ်ႇဢွၵ်ႇမႃး ပဵၼ်ပုၵ်ႈၼိုင်ႈၼၼ်ႉၵူၺ်း။ ပေႃးဝႃႈႁဝ်းလႆႈဝႆႈ ၼမေႃးတသ်သၼႆႉ ပေႃးႁဝ်းယုမ်ႇယမ်ၸဝ်ႈလႃးႁူ ယုမ်ႇယမ်ၸဝ်ႈၶုၼ်ၽီသီႇၸဝ်ႈ ယုမ်ႇယမ်ၸဝ်ႈၶုၼ်ဢိၼ်း ၶုၼ်သိၵျႃး ယုမ်ႇယမ်ၸဝ်ႈၶုၼ်သၢင် ပေႃးႁဝ်းယုမ်ႇယမ်ၶဝ်ၸဝ်ႈတင်းလၢႆၸိူဝ်းၼႆႉ ႁဝ်းဝႃႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဝႃႈၸိူင်ႉၼႆၵေႃႈ ၵုသူဝ်ႇယႂ်ႇၼႃႇဝႃႈ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႆႉၼႃႇ ပဵၼ်ၵႃႇထႃႇ ၶုၼ်ၽီၶုၼ်သၢင် ဝႆႈၽြႃးပဵၼ်ၸဝ်ႈၼႃႇ။ ဢၼ်ၼႆႉ မုၼ်ၸဝ်ႈလူင်ႁဝ်း တီႈၵျွင်းဝတ်ႉၼႃႇ ၸဝ်ႈသြႃႇလူင် ၵျွင်းဢယုထယႃးၼႃႇ တႅမ်ႈပၼ်ႁဝ်းၼႆႉ။ ၼမေႃးတသ်သ ပဵၼ်ၵႃႇထႃႇၸဝ်ႈလႃးႁူ ဝႆႈၽြႃးပဵၼ်ၸဝ်ႈ။ ၽၵဝတေႃး ၶုၼ်ၽီသီႇၸဝ်ႈၼႃႇ တတ်ႉတရထ ဝိရူႇလၵ ဝိရူႇပၵ်ႉၶ ၵုဝေႇရ ၸတုလေႃးၵပႃႇလ မႁႃႇရႃႇၸႃႇ သီႇၸဝ်ႈသီႇပႃး ဝႆႈၽြႃးပဵၼ်ၸဝ်ႈ။ ဢရႁတေႃး ပဵၼ်ၶုၼ်ဢိၼ်းၼႃႇ ၶုၼ်သိၵျႃးၼႃႇ။ သမ်ႇမႃႇသမ်ႇပုတ်ႉထသ်သ ၶုၼ်သၢင်ၶဝ်ၸဝ်ႈၼႃႇ ဝႆႈၽြႃးပဵၼ်ၸဝ်ႈ။ ၼႆႉပဵၼ်ၵႃႇထႃႇလီၼႃႇ ပဵၼ်ၵႃႇထႃႇလီ ၶုၼ်ၽီ ၶုၼ်သၢင် ၸဝ်ႈလႃးႁူ ၶုၼ်ဢိၼ်း ၶဝ်ၸဝ်ႈဝႆႈၽြႃးပဵၼ်ၸဝ်ႈ ဝႃႈၸိူင်ႉၼႆ။ ၸဝ်ႈလႃးႁူၼႆႉ ယူႇတီႈမိူင်း ဢုတရၵုရုထဝိပ်ႉၼႃႇ။ ဢုတရၵုရုထဝိပ်ႉၼႃႇ တီႈယူႇၸဝ်ႈ ဢုတရၵုရုထဝိပ်ႉ။ ၸဝ်ႈရႃႇႁုၼႆႉ ၼင်ႈတြႃး ၼင်ႈသမႃႇထိ ထိုင်ၸၢၼ်းသမႃႇပတ်ႉၼႃႇ။ ၸဝ်ႈရႃႇႁုၼႆႉ ပဵၼ်ၽြႃးၽူဝ်းထိသတ်းၼႃႇ။ မိူၼ်ၼင်ႇ ပေႃးလႆႈဝႆႈၼႆၵေႃႈ ၵုသူဝ်ႇယႂ်ႇ၊ ပေႃးလႆႈၵူဝ်းၵႆႇၼႆၵေႃႈ ၵုသူဝ်ႇယႂ်ႇ။ လွင်ႈမၢၵ်ႈမီး လွင်ႈႁႃၵိၼ်ႁႃယမ်ႉၼႃႇ ၵူႈမဵဝ်းၵူႈမဵဝ်းၼႆႉ လီၸႃႉၼႃႇ လူဝ်ႇလႆႈဝႆႈၼႃႇ။ ၵွပ်ႈပိူဝ်ႈမႃးၼႆႉ ၵွပ်ႈပိူဝ်ႈႁဝ်းဢမ်ႇလႆႈမႃးလဵပ်ႈႁဵၼ်းလွင်ႈၸိူင်ႉၼႆလႄႈ ႁဝ်းၵေႃႈဢမ်ႇလႆႈႁူႉၼေႃႈ။ ၵမ်းၼႆႉ ႁဝ်းလႆႈႁူႉၵေႃႈ ႁဝ်းလူဝ်ႇဝႆႈၵၼ်ၼႃႇ။ ပေႃးႁဝ်းဝႆႈၵၼ် ႁဝ်းတေလႆႈၶျၢမ်းသႃႇ ၸၢတ်ႈပၢၼ်ၵူၼ်းၼႆႉၵမ်းလဵဝ်၊ တေလႆႈမၢၵ်ႈ တေလႆႈမီး တေလႆႈႁဵတ်းသင်ၵေႃႈ လီၶိုၼ်ႈၵူႈမဵဝ်းၼႃႇ၊ ႁဵတ်းသင်ၵေႃႈ လီၶိုၼ်ႈၵူႈမဵဝ်း။ ဢၼ်ၼႆႉပဵၼ်သိုၵ်းပိုၼ်းၸဝ်ႈၽြႃးရႃႇႁု တီႈႁဝ်းဢဝ်မႃးၼႂ်းပိုၼ်းပိတၵၢတ်ႈသၢမ်ၵွင် ၸဝ်ႈသြႃႇၵျွင်းဢယုထယႃး ၵေႃႈပဵၼ်ၽူႈဢွၵ်ႇပၼ်။ ယဝ်ႉ သြႃႇၶုၼ်မိူင်းလီၵေႃႈ ဢဝ်ပဵၼ်လိၵ်ႈတႆး ၶိုၼ်းမႃးလၢတ်ႈၼႄပီႈၼွင်ႉတႆးႁဝ်းၼႃႇ။ ဢၼ်လိူၼ်ၼႆႉ ပဵၼ်တီႈတႆးႁဝ်းၼပ်ႉထိုဝ်ၼေႃႈ။ ၼႂ်းၵႃႇလၼႆႉ တႆးႁဝ်းတေမီးၵုသူဝ်ႇလီၶိုၼ်း တေၶိုၼ်းၵျူဝ်ႇလီ ၵျူဝ်ႇလီ ၵုသူဝ်ႇလီ မဵတ်ႉတႃႇလီ တေၶိုၼ်းႁၵ်ႉၵၼ်ၽွမ်ႉၵၼ်ၼႃႇ တေၶိုၼ်းႁၵ်ႉၵၼ်ၽွမ်ႉၵၼ်။ ၸဝ်ႈရႃႇႁုၼႆႉ ပဵၼ်ၸဝ်ႈဢၼ်ထွတ်ႈဢၼ်မျၢတ်ႈၼႃႇ ၸဝ်ႈဢၼ်ထွတ်ႈဢၼ်မျၢတ်ႈၼႃႇ။ ပေႃးဝႃႈ ၼႂ်းမိူင်းထႆးၼႆႉ ပိူၼ်ႈႁဵတ်းပႅတ်ႇၸဝ်ႈၼႃႇ၊ ပိူၼ်ႈႁဵတ်းဝႆႉပႅတ်ႇၼႃႈမိူင်းဢႃႈ ပႅတ်ႇၸဝ်ႈ။ ပိူၼ်ႈႁဵတ်းႁွပ်ႈ ပိူၼ်ႈႁဵတ်းႁွပ်ႈမိူင်းပိူၼ်ႈဝႆႉ ပႅတ်ႇၸဝ်ႈဢႃႈ ပိူၼ်ႈႁဵတ်းဝႆႉ ၼႂ်းၽႅၼ်ႇလိၼ်မိူင်းထႆးၼႆႉ ပိူၼ်ႈႁဵတ်းဝႆႉပႅတ်ႇၸဝ်ႈ၊ ႁႂ်ႈႁဵတ်းပႂ်ႉမိူင်းဝႆႉဢႃႈၼႃႇ။ တႆးႁဝ်းၵေႃႈ ထုၵ်ႇလီႁဵတ်း ႁဵတ်းပႅတ်ႇၸဝ်ႈ၊ ပေႃးဝႃႈၸဝ်ႈရႃႇႁုၼႆႉ ပဵၼ်ၸဝ်ႈတႆးႁဝ်းၵမ်းလဵဝ်ဢႃႈၼႃႇ။ တႆးႁဝ်းၼၼ်ႉ ဝႆႈၼၢင်းသူႇရသတီႇၵေႃႈ 12၊ ဢမ်ႇပွင်ႇဝႃႈ ၵမ်း ဢမ်ႇပွင်ႇဝႃႈ ႁႅင်းၸဝ်ႈရႃႇႁုၼၼ်ႉလႄႈ 12 ၼႃႇ၊ ႁႅင်းၸဝ်ႈရႃႇႁုၼၼ်ႉ။ ဢၼ်ပႅတ်ႇၼႆႉၵေႃႈ ပဵၼ်ၼပ်ႉဢဝ် 1 ထိုင် 8 ၼၼ်ႉၼႃႇ ၼႃႇ။ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းရႃႇႁုၼႆႉ ပဵၼ်ထူၼ်ႈထီႉပႅတ်ႇၼႃႇ။ ၸဝ်ႈရႃႇႁုၼႆႉ ပဵၼ်ၸဝ်ႈထူၼ်ႈထီႉပႅတ်ႇ ၼႂ်းတႆးႁဝ်းၼႃႇ။ 7 လူဝၼ်း 8 ယႃႇႁုၼႆႉ ၵႂၢမ်းတႆးပိူၼ်ႈဝႃႈၼၼ်ၼႃႇ။ ၵမ်းၼႆႉ ဢၼ်လုင်းသြႃႇတူၺ်းၼႂ်းၵျၢမ်းပိုၼ်းလေႃးၵၼႆႉၼႃႇ၊ ၼႂ်းၵျၢမ်းပိုၼ်းလေႃးၵၼႆႉ ၵူပ်းၵိၼ်လိူၼ်ၼႆႉ ၵူပ်းၵိၼ်လိူၼ်ၼႆႉ တေလီတႃႇတႆးႁဝ်းၼႃႇ၊ ၼႂ်းၵႃႇလၼႆႉ တေလီတႃႇတႆးႁဝ်း လီၵူႈမဵဝ်းၼႃႇ၊ တေလီၵူႈမဵဝ်း။ မိူင်းၶႄႇၵေႃႈတူၺ်းၼႃႇ၊ မိူင်းၶႄႇၵေႃႈတူၺ်း၊ ပေႃးဝႃႈတႆးႁဝ်းၼႆႉ မႅၼ်ႈၵၼ်ၼႃႇ။ တႆးၼႆႉ ပွင်ႇဝႃႈ ၸၼေႇၼႃႇ၊ တႆးၼႆႉ တႅမ်ႈဝႃႈ တႆးၼႃႇ။ တႆးၵေႃႉၸဝ်ႈရႃႇႁုၼႆႉ ပဵၼ်ၸၼေႇၼႃႇ၊ ပဵၼ်ဝၼ်းသဝ်။ ဝၼ်းသဝ်တင်းဝၼ်းရႃႇႁုၼႆႉ ၶဝ်ပဵၼ်ဝၼ်းမႅၼ်ႈၵၼ်။ တႆးၵေႃႉလီမၼ်းၸဝ်ႈၵေႃႈ ပဵၼ်ဝၼ်းသဝ်ၼႆႉလႄႈၼႃႇ။ ပေႃးၽႂ်ၵူဝ်းၵႆႇၸဝ်ႈရႃႇႁုၼႆႉၵေႃႈ လူဝ်ႇလႆႈမီးၸဝ်ႈရႃႇႁုၼိုင်ႈၸဝ်ႈၼႃႇ၊ ၸဝ်ႈပေႃႈရႃႇႁုၼိုင်ႈၸဝ်ႈ၊ ၼၵႃးၼိုင်ႈတူဝ် လူဝ်ႇဝႆႉၸွမ်းၵၼ်ၼႃႇ၊ ၼၵႃးၼိုင်ႈတူဝ် ၸဝ်ႈပေႃႈရႃႇႁုၼိုင်ႈၸဝ်ႈၼႃႇ။ ယဝ်ႉၵေႃႈ လုင်းသြႃႇဢၢၼ်ႇတူၺ်းၼႂ်းၵျၢမ်းတႆး ဢၼ်ပဵၼ်ၵျၢမ်းပိုၼ်းလေႃးၵၵူႈပွၵ်ႈ မိူဝ်ႈဝၼ်းလိူၼ်ဝၢတ်ႇၼႆႉ သမ်ႉပဵၼ်ဝၼ်းပုတ်ႉၼႃႇ၊ သမ်ႉပဵၼ်ဝၼ်းပုတ်ႉ။ ၼပ်ႉဢဝ်တီႈတႆးႁဝ်းၶိုၼ်ႈၵၼ်ၼႆႉ တႆးႁဝ်းဝႃႈ သိူဝ်ၼႆႉ တႆး ၶႆး သိူဝ် ၶိူဝ်း သၢင်ၼႆႉ တႆးၼႆႉ ပဵၼ်တူဝ်တၼင်းလႃႇ။ ၼပ်ႉဢဝ်တၼင်းလႃႇၵၼ်ၼႆႉ ဢတ်ႉတ ၽိင်ႈၼမ် သုၵ်ႉၶမ်ႇၼႃႇ၊ ပဵၼ်သုၵ်ႉၶမ်ႇ။ တၼင်းလႃႇ ဢႅင်ႇၵႃႇ ပုတ်ႉတႁူးၼႃႇ။ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉၼႃႇ၊ ပွင်ႇဝႃႈ သုၵ်ႉၶ ၶျၢမ်းသႃႇ။ ဢတ်ႉတ ၽိင်ႈၼမ် သုၵ်ႉၶမ်ႇၼႃႇ။ တႆးႁဝ်းၼႆႉ ၶျၢမ်းသႃႇၼႃႇ၊ တႆးႁဝ်းတေလႆႈၶျၢမ်းသႃႇ၊ တႆးႁဝ်းတေလႆႈၶျၢမ်းသႃႇၼႃႇ၊ တႆးႁဝ်းတေလႆႈၽွမ်ႉၵၼ် ႁၵ်ႉၵၼ် ၶိုၼ်းမီးၺၢၼ်ႇပိင်ႇၺႃႇ ၶိုၼ်းမီးဝုၼ်းပႃႇရမီႇၶိုၼ်းၼေႃႈ ၼႂ်းၵႃႈၼၼ်ႉၼႆႉၼႃႇ။ မိူင်းမၢၼ်ႈၶဝ်တႄႉ မၢၼ်ႈၶဝ်တႄႉ တေလူႉလႅဝ် မၢၼ်ႈတႄႉ ပေႃးဝႃႈ ၼႂ်းဝၼ်းယႃႇႁူႉၼၼ်ႉ မၼ်းမႅၼ်ႈမၢၼ်ႈ မၼ်းမႅၼ်ႈမၢၼ်ႈ။ ၼႂ်း 1979 ၼႆႉ မႅၼ်ႈၼေႃႈ ၶဝ်ၼႆႉ ၶဝ်ၵျိူၵ်ႈတူဝ်ၵဝ်ႇၼႃႇ၊ တူဝ်ၵဝ်ႇတင်းတူဝ်ႁႃႈၼႆႉ ပဵၼ်တႆးၵေႃႉၵၼ်ၼႃႇ။ တူဝ်ၵဝ်ႇတင်းတူဝ်ႁႃႈၼႆႉ ပဵၼ်တႆးၵေႃႉၵၼ်။ ၵမ်းၼႆႉ ပေႃးတင်းတူဝ်ပႅတ်ႇတင်းတူဝ်ႁႃႈၼႆႉ ၶဝ်ဢမ်ႇမႅၼ်ႈၵၼ်ၼႃႇ။ မိူဝ်ႈၵူႈပွၵ်ႈၵေႃႈ မိူဝ်ႈပႅတ်ႇသီႇတူဝ်ၼၼ်ႉၵေႃႈ မိူင်းၶဝ်သုၵ်ႉသၵ်ႉ ပတ်ႉၵၼ်တၢႆ မၢၼ်ႈတေႃႇမၢၼ်ႈ ပတ်ႉၵၼ်တၢႆ။ ဢၼ်ၼႆႉၵေႃႈ 1380 ၼႃႇ ပႅတ်ႇမၢၼ်ႈၼႃႇ တင်းပႅတ်ႇ တင်းတူဝ်မၢၼ်ႈၼႆႉ မၢၼ်ႈၼႆႉ တူဝ်ၵႅတ်ႇတႄႉ တူဝ်ဝၼ်းႁႃႈ တူဝ်ၽတ်းၼႃႇ ၶဝ်ဢမ်ႇမႅၼ်ႈၵၼ်။ မိူင်းၶဝ်ၼႆႉ တေသုၵ်ႉသၵ်ႉသုတ်းဢႃႉ ၶဝ်ၼင်ႇၵၼ်ၼႃႇ သုၵ်ႉသၵ်ႉၵၼ်ၼႃႇ မၢၼ်ႈတေႃႇမၢၼ်ႈၼင်ႇၵၼ်ၼႃႇ ၵေႃႈသုၵ်ႉသၵ်ႉၵၼ် သုၵ်ႉသၵ်ႉထူၼ်ႈၼိုင်ႈ ၼႂ်းပီၼႃႈၼႆႉ ၼႂ်းမိူင်းမၢၼ်ႈၼႆႉ ပေႃးဝႃႈ 1380 ၼႃႇ တူဝ်ပႅတ်ႇၼၼ်ႉ မႃးယူႇတၢင်းၼႃႈၼႃႇ။ ပေႃးတူဝ်ပႅတ်ႇၶိုၼ်ႈမႃး ပေႃးၼႆ မိူင်းမၢၼ်ႈၼႆႉ မၼ်းသုၵ်ႉသၵ်ႉ။ တူၺ်းဢဝ်မိူဝ်ႈ 1988 ၼႃႇ ၶဝ်ၼင်ႇၵၼ်သုၵ်ႉသၵ်ႉၵၼ်ၼႃႇ ၶဝ်ၼင်ႇၵၼ်ၶိုၼ်းႁဵတ်းတီႈၵၼ်ၼႃႇ။ ဢၼ်ၼႆႉတႄႉ ပေႃးၵဵဝ်ႇဝၢၼ်ႈၵိင်းမိူင်း မိူင်းၶႄႇသမ်ႉ ပေႃးဢဝ်ၵႃႇလမိူင်းၶႄႇဝႃႈသမ်ႉ ဝၼ်းပုတ်ႉထႁူးၼႆႉ ပဵၼ်လၢပ်ႇၼႆဝႃႇ ပဵၼ်လၢပ်ႇ ပဵၼ်ႁွၵ်ႇ ပဵၼ်လၢပ်ႇ ၼႃႇ ပဵၼ်ႁွၵ်ႇ ပဵၼ်လၢပ်ႇ။ မိူဝ်ႈၵွၼ်ႇၼႆႉ မိူဝ်ႈဢွၼ်တၢင်း ဢွၼ်တၢင်းၼႆႉ ပိူၼ်ႈတိုၵ်းၵၼ်ၼႆႉ ပိူၼ်ႈၸႂ်ႉႁွၵ်ႇ ၸႂ်ႉလၢပ်ႇ ၼႃႇ။ ဢၼ်ၼႆႉၵေႃႈ သြႃႇၶႄႇၶဝ်ဝႃႈ ပေႃးဝၼ်းၵူပ်းၵိၼ်လိူၼ် ဝၼ်းပုတ်ႉထႁူးၼႆႉ ဝၼ်းပုတ်ႉၼႆႉၼႃႇ မိူၼ်ႁွၵ်ႇ မိူၼ်လၢပ်ႇ ႁိူဝ်ႈမၢပ်ႇ ႁိူဝ်ႈမၢပ်ႇ။ ပေႃးပဵၼ်ၵူႈပွၵ်ႈတႄႉ တိုၵ်းၵၼ်ၽၼ်းၵၼ် ၼႂ်းမိူင်းၶႄႇ ပေႃးပဵၼ်ဝၼ်းပုတ်ႉၼႆႉ တိုၵ်းၵၼ်ၽၼ်းၵၼ်ၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸႂ်ႉႁွၵ်ႇ ၸႂ်ႉလၢပ်ႇ ၸႂ်ႉလႅဝ်းၽၼ်းၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႄႇၶဝ်ၵေႃႈဝႃႈ ဢမ်ႇလီ တၢတ်ႇၶႄႇတႄႉ တၢတ်ႇၶႄႇတႄႉ မၼ်းဢမ်ႇလီ ၶဝ်ဝႃႈၼၼ်ၼႃႇ။ ၵမ်းၼႆႉ မႃးတူၺ်းပီႈၼွင်ႉထႆး ပီႈၼွင်ႉထႆးၼႆႉ ၶဝ်ဢမ်ႇၵျိူၵ်ႈဝၼ်းပုတ်ႉၼႃႇ ၶဝ်ဢမ်ႇၵျိူၵ်ႈဝၼ်းပုတ်ႉ မၼ်းပဵၼ်ဝၼ်းႁူဝ်ၶၢတ်ႇ ၶဝ်ဝႃႈၸိူင်ႉၼၼ်ၼႃႇ။ ဝၼ်းပုတ်ႉ ဝၼ်းႁူဝ်ၶၢတ်ႇ။ ပေႃးဝၼ်းပုတ်ႉၼႆႉ ၶဝ်တေဢမ်ႇၵႅတ်းၶူၼ်ႁူဝ်ဢႃႉ ၵူၼ်းထႆးၼႆႉ ၶဝ်ဢမ်ႇၵႅတ်း ၶဝ်ၵူဝ်ၼႃႇ ဝၼ်းပုတ်ႉၼႆႉ။ မၼ်းမီးပွၵ်ႈၼႆဝႃႈ ၼႂ်းဢပုမ်ႇၼႆႉ ဢပုမ်ႇဝႃႈ မိူဝ်ႈပၢၼ်ၶုၼ်ႁေႃၶမ်း မိူဝ်ႈၵူႈပွၵ်ႈၼႆႉ ၶူၼ်ႁူဝ်ယၢဝ်းၼႃႇဝႃႈ ၶုၼ်ႁေႃၶမ်းဝႃႈ ဢၼ်ၼႆႉ ၶူၼ်ႁူဝ်ယၢဝ်းၼႃႇ ဢဝ်ၵႂႃႇတတ်းႁူဝ် ဢဝ်ၵႂႃႇတတ်းႁူဝ်။ ၵူၼ်းသိုၵ်းသမ်ႉ ထွမ်ႇလီ လၢၵ်ႈၵႂႃႇတႅပ်းႁူဝ်ပႅတ်ႈ။ ပေႃးမိူဝ်ႈၽုၵ်ႈမႃး ၶုၼ်ႁေႃၶမ်းထၢမ်ဝႃႈ ဢၼ်ၼႆႉၵေႃႈလႄႈ ဢေႃႈ မိူဝ်ႈဝႃး ၸဝ်ႈဝႃႈ ဢဝ်ၵႂႃႇတတ်းႁူဝ်ၼႃႇ တတ်းပႅတ်ႈယဝ်ႉ ႁႃႉ မၼ်းၸဝ်ႈၶဝ်ႈၸႂ်ဝႃႈ ၵႂႃႇၵႅတ်းၶူၼ်ႁူဝ် တႄႇလၢတ်ႈဝႃႈ ၵႂႃႇတတ်းႁူဝ်လူးၼႃႇ ဢဝ်ၵႂႃႇတတ်းၶေႃးပႅတ်ႈ တၢႆပႅတ်ႈ။ တင်ႈတႄႇၼၼ်ႉမႃးႁေ ၼႂ်းမိူင်းထႆးၵေႃႈ ၶဝ်ဢမ်ႇၵျိူၵ်ႈဝၼ်းပုတ်ႉ။ ပေႃးဝၼ်းပုတ်ႉၼႆႉ ၶဝ်ဢမ်ႇၵႅတ်းၶူၼ်ႁူဝ်ၼႃႇ။ ပေႇတၢင်ႇၵႃႇလထႆးၵေႃႈ ၶဝ်ဝႃႈ ၶဝ်ဝႃႈပဵၼ်လီမိူၼ်ၵၼ်ၼႃႇ ဢမ်ႇလီ ပဵၼ်ဝၼ်းပုတ်ႉ။ ၵူၺ်းတႃႇ တႆးႁဝ်းၼႆႉ လီတႄႉလီဝႃႈ တႆးႁဝ်းၼႆႉ လီတႄႉ မၼ်းတေ ၸဵတ်းလုၵ်ႈဝၼ်းၼႆႉ ပေႃးဢဝ်ပေႇတၢင်ႇဝၼ်းၼႆႉ မၼ်းၵေႃႈမႅၼ်ႈယူႇ ၸၢဝ်းၶိူဝ်းႁဝ်းၼႃႇ မႅၼ်ႈၸၢဝ်းၶိူဝ်းႁဝ်းၼႃႇ မႅၼ်ႈတႆးႁဝ်းၼႃႇ။ တႆးႁဝ်းတေလီ ၼႂ်းၵႃႈၼႃႈၼႆႉတေလီ တေလႆႈၵိၼ်လိူင်လူႇလိူင် တေလႆႈႁဵတ်းပွႆးယႂ်ႇလၢမ်းလူင် တေမၢၵ်ႈတေမီး တေၶိုၼ်းမၢၵ်ႈၶိုၼ်းမီး မီးၵၢမ်ႇမီးမုၼ်မီးၵုသူဝ်ႇ ၸဝ်ႈလီၶုၼ်မျၢတ်ႈ တေမႃးၵိူတ်ႇတီႈတႆးႁဝ်း ၵူၼ်းမီးၵုသူဝ်ႇ တေမႃးၵိူတ်ႇတီႈတႆးႁဝ်းၼႃႇ။ ပေႃႈမႄႈၵေႃႈပဵၼ်တႆး လုၵ်ႈလၢင်းၵေႃႈပဵၼ်တႆးၼႃႇ။ ပေႃးဢမ်ႇသိုပ်ႇမႄးဢမ်ႇတၢမ်ၼႃႇ ပေႃးတႆးႁဝ်းၵေႃႈ လူဝ်ႇမေႃႁၵ်ႉၵၼ်ပႅင်းၵၼ်ၼႃႇ။ ႁႂ်ႈမေႃႁၵ်ႉၵၼ်ပႅင်းၵၼ် ႁႂ်ႈပွင်ႇၸႂ်ၼိူဝ်ၵၼ် ႁႂ်ႈမီးၵတိသၸ်ႉၸႃႇတေႃႇၵၼ် မီးသိၼ်မီးထမ်းတေႃႇၵၼ်ၼႃႇ။ ဢွၼ်ၵၼ်မီးသိၼ်ႁႃႈၼႃႇ သိၼ်ႁႃႈ ဢွၼ်ၵၼ်ယိပ်းသိၼ်ႁႃႈမၼ်ႈမၼ်ႈၼႃႇ။ ပေႃးသိၼ်ႁႃႈမၼ်ႈၼႆ ႁဵတ်းသင်ၵေႃႈဢွင်ႇၵူႈမဵဝ်းၼႃႇ ႁဵတ်းသင်ၵေႃႈလီၵူႈမဵဝ်းၼႃႇ။ ႁဵတ်းသင်ၵေႃႈ ၶိုၼ်ႈယႂ်ႇၵူႈမဵဝ်းၼႃႇ ပေႃးသိၼ်ႁႃႈမၼ်းၼႃႇ။ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ သွၼ်ဝႆႉၼၼ်ႉၼႃႇ။ သိၼ်ႁႃႈၼႆႉ မိူၼ်မိုဝ်းႁႃႈၼိဝ်ႉၼႆႉ ဢၼ်ၼႆႉၵေႃႈ ပဵၼ်ၼိဝ်ႉပုၵ်း ပေႃးပႃးဢၼ်ၼႆႉ တၢင်ႇၵႆမၼ်ႈ ႁဵတ်းသင်ၵေႃႈ ဢၼ်ၼႆႉပဵၼ်ၼိဝ်ႉၸီႉ ပႆသင်ၵေႃႈ ၸီႉပိူၼ်ႈ။ ဢၼ်ၼႆႉပဵၼ်ၼိဝ်ႉၵၢင် မၼ်းသုင်လိူဝ်ပိူၼ်ႈ မီးဢမ်းၼၢတ်ႈလိူဝ်ပိူၼ်ႈ။ ဢၼ်ၼႆႉပဵၼ်ၼိဝ်ႉသထေး ပေႃးမီးၶမ်းၼႆ သႂ်ႇၼႆႉတိၵ်းတိၵ်း။ ဢၼ်ၼႆႉပဵၼ်ၼိဝ်ႉလဵၵ်ႉႁႂ်ႈပိူၼ်ႈ တႄႇဝႃႈ ပေႃးၵႂႃႇလူႇၵႂႃႇတၢၼ်းၼႆ ဢွၼ်ႁူဝ်ပိူၼ်ႈၼႃႇ၊ ပေႃးဝႆႈၼႆ ၵႂႃႇတၢင်းပိူၼ်ႈ ပေႃးဝႆႈၼႆ ၵႂႃႇတၢင်းပိူၼ်ႈ မၼ်းပဵၼ်ၸိူင်ႉၼၼ်။ မိုဝ်းႁႃႈၼိဝ်ႉ ဢၼ်လႂ်ၵေႃႈ လီၵူႈၼိဝ်ႉ။ သိၼ်ႁႃႈသဵၼ်ႈၵေႃႈ မိူၼ်မိုဝ်းႁႃႈၼိဝ်ႉၼႆႉ ၸဝ်ႈပေႃႈဝႃႈ ၸဝ်ႈပေႃႈသိၼ်ထမ်းဝႃႈ မိုဝ်းႁႃႈၼိဝ်ႉၵေႃႈ မိူၼ်သိၼ်ႁႃႈသဵၼ်ႈၼႃႇ မိူၼ်သိၼ်ႁႃႈသဵၼ်ႈ။ ၵွပ်ႈပိူဝ်ႈၼၼ်ၼႆ သိၼ်ႁႃႈသဵၼ်ႈ လူဝ်ႇမၼ်ႈၼႃႇ။ ပေႃးမီးသိၼ်ႁႃႈသဵၼ်ႈမၼ်ႈမၼ်ႈၵေႃႈ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႃႇ၊ ႁဵတ်းသင်ၵေႃႈ ဢွင်ႇၵူႈမဵဝ်း၊ လူဝ်ႇလႆႈသိၼ်မၼ်ႈၼႃႇ။ ႁႂ်ႈၶတ်းၸႂ် ၵႆႉဝႆႈၽြႃးၼႃႇ၊ ၵႆႉဝႆႈၽြႃး ႁဵတ်းတၢင်းလီ သုတ်ႇမုၼ်း ဝႆႈၽြႃး ၼင်ႈသမႃႇထိၼႃႇ ၼပ်ႉမၢၵ်ႇ ၽႄႈမဵတ်ႉတႃႇ ယၢတ်ႇၼမ်ႉ ႁဵတ်းတၢင်းလီၼမ်ၼမ်ၼေႃႈ။ ၵမ်းၼႆႉ ႁၢမ်းထႅင်ႈ မႃးလၢတ်ႈၶိုၼ်းလွင်ႈဝႃႈ မီးၵူၼ်းထၢမ်မႃး ပေႃးလိူၼ်ဝၢတ်ႇၼႆႉ ပိူၼ်ႈႁဵတ်းသင်ဢႃႇ လုင်းသြႃႇ ၼႆဝႃႈၼႃႇ။ ပေႃးလိူၼ်ဝၢတ်ႇၼႆႉ ပိူၼ်ႈႁဵတ်းသင်ဢႃႇ လုင်းသြႃႇ ထၢမ်မႃးၼမ်ၵျႃႉ။ မိူဝ်ႈၼႆႉ လုင်းသြႃႇ ၵႂႃႇၵဵပ်းၶၢဝ်ႇၵဵပ်းငၢဝ်း ႁႂ်ႈမႃးလၢတ်ႈ ႁႂ်ႈသူၸဝ်ႈလႆႈႁူႉဝႆႉၼႆ။ ၸိူဝ်းပဵၼ်သြႃႇၼၼ်ႉ ႁႃဝႆႉမဵဝ်းၼႆႉ။ ႁႂ်ႈမိူၼ်ၼႆၼႃႇ။ ပေႃးမီးသၢမ်ဢၼ်တႄႉ ဢမ်ႇဢဝ်၊ ႁႂ်ႈမီးသွင်ဢၼ်ႁႂ်ႈၼႆၵေႃႈ ၼႆႉ ဢၼ်ၼႆႉၼႃႇ ၼႂ်း 10,000 လုၵ်ႈၼႆႉ တေလႆႈၼိုင်ႈလုၵ်ႈၵူၺ်းၼႃႇ၊ 10,000 လုၵ်ႈၼႆႉ လႆႈၼိုင်ႈလုၵ်ႈ။ မၢင်ပွၵ်ႈၵေႃႈ ပေႃးလၢပ်ႈလီၵေႃႈ 10,000 လုၵ်ႈ လႆႈၼိုင်ႈလုၵ်ႈၵေႃႈလႆႈၼႃႇ။ လူဝ်ႇၵႆႉႁႃၵႆႉတူၺ်း။ ၸိူဝ်းပဵၼ်သြႃႇၼၼ်ႉ ပေႃးဢဝ်မႃးတၢင်ႇၽိူၼ်ၶူးၼႆ ပေႃးတေၵႂႃႇၸုၼ်ႉဢဝ်ၼႆၵေႃႈ ပွၵ်ႇတူၺ်း ပိူၼ်ႈၵဵပ်းဝႆႉၼႆ ၵဵပ်းဝႆႉ ၸိူဝ်းပဵၼ်သြႃႇၼၼ်ႉ။ ပေႃးဝႃႈ ပေႃးလိူၼ်ဝၢတ်ႇ ပေႃးလိူၼ်ၵုပ်ႉၵိၼ်လိူၼ်ၼႆႉ ပိူၼ်ႈဢဝ်ၶႅတ်းတၢၼ်ႇၼႆႉ ဢဝ်ၶႅတ်းတၢၼ်ႇ မိူဝ်ႈၽွင်းလိူၼ်ဝၢတ်ႇၼၼ်ႉ မိူဝ်ႈၽွင်းၵုပ်ႉၵိၼ်လိူၼ်ၼၼ်ႉ မႃးတႅမ်ႈဝႃႈ ၼမေႃးတသ်သ ၸဝ်ႈပေႃႈလႃးႁူ ၼႃႇ၊ ၼမေႃးတသ်သ ၸဝ်ႈပေႃႈလႃးႁူ၊ ၼမေႃးတသ်သ ၸဝ်ႈပေႃႈလႃးႁူ။ ၵမ်းၼႆႉ တေယွၼ်းသင်၊ ပေႃးတေယွၼ်းဝႃႈ ႁႂ်ႈၵတ်ႉၵူႈမဵဝ်းၼႃႇ၊ ပေႃးႁႂ်ႈၵတ်ႉၵူႈမဵဝ်းၼႆႉ ယိုဝ်းဢမ်ႇၵူး ၽၼ်းဢမ်ႇၶဝ်ႈ။ ပေႃးၵႂႃႇတိုၵ်းသိုၵ်းၵေႃႈ တူဝ်ၼႆႉႁၢႆလၢႆၼႆႉ တူဝ်ႁၢႆၼႆႉ ပိူၼ်ႈဢမ်ႇႁၼ်ႁဝ်းၼႆႉ ဢၼ်ၼႆႉၼႃႇ မၢၵ်ႇပၢဝ်ႉၼႃႇ မၢၵ်ႇဢုၼ် မၢၵ်ႇဢုၼ်ၼႃႇ မၢၵ်ႇဢုၼ် ပုၼ်ႈတႃႇပူႇသြႃႇၶဝ်ၼႆႉ မၢၵ်ႇဢုၼ် မၢၵ်ႇဢုၼ်ၸိူင်ႉၼႆ ၼႃႇ တႅမ်ႈလႆႈၵူႈမဵဝ်း။ ဢၼ်ၼႆႉ မုၼ်ၸဝ်ႈႁဝ်း တီႈၵျွင်းသုၶူဝ်ထႆး ပဵၼ်တမ်းလႃး ပဵၼ်ပေႇတၢင်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈၼရေးသူၼ်ၶဝ်ၸဝ်ႈ သိုပ်ႇတၢမ်းလၢမ်းမႃး။ ၵျၢမ်းဢၼ်ၼႆႉၼႆႉ ပဵၼ်ၵျၢမ်းၵဝ်ႇမွၼ်း ၸဵမ်မိူဝ်ႈပၢၼ်ပူႇၶွင်ၸဝ်ႈၼရေးသူၼ်ၶဝ်ပုၼ်ႉ သိုပ်ႇၼႃႇ ပၢၼ်ယဝ်ႉပၢၼ် ပဵၼ်ၵျၢမ်းႁေ မီးဝႆႉတီႈၵျွင်း ၸဝ်ႈသြႃႇႁဝ်းၼႃႇ။ ႁေလႄႈ ၸဝ်ႈသြႃႇၼၼ်ႉ မိူဝ်ႈလဵဝ်ၼႆႉလင်ၼႃႇ မၢၵ်ႇဢုၼ်ၸိူင်ႉၼႆၼႆႉ မၢၵ်ႇဢုၼ်မဵဝ်းၼႆႉၼႆႉ ၵႃႈၵႄႈၼႆႉ 1000 ႁဵင်ပၢႆ ငိုၼ်းထႆးၼႆႉ မၼ်းၸိူင်ႉၼႆၼႆႉ ႁဵင်ပၢႆ ၼႃႇ။ ပေႃးဝႃႈ ႁဵတ်းၵွၵ်း ပေႃးႁဵတ်းၵွၵ်းယဝ်ႉၵေႃႈ ဢဝ်ဝႆႉၼႂ်းပုင်းၶဝ်ႈသၢၼ်။ ပေႃးၵုပ်ႉၵိၼ်လိူၼ်ၼႆႉ တႅမ်ႈဝႃႈ ၼမေႃးတသ်သ ၸဝ်ႈပေႃႈလႃးႁူ ၶဝ်ႈၶႃႈၼႆႉ ၵိၼ်ယႃႇပေသဵင်ႈႁႂ်ႈပွၵ်ႈၼႃႇ။ ပေႃးဝႃႈၼႆၵေႃႈ ဢဝ်တၵ်းၶဝ်ႈႁုင်ၼႆႉ တၵ်းတင်းပီၵေႃႈ ဢမ်ႇသဵင်ႈလႆႈဝႃႈ ၶဝ်ႈသၢၼ်ၼၼ်ႉ ဢမ်ႇယွမ်းႁႂ်ႈပွၵ်ႈဝႃႈၼႆ ပိူၼ်ႈဝႃႈၼၼ်ၼေႃႈ။ ၼႂ်းသိုပ်ႇပိုၼ်းမၼ်းၼႃႇ ႁဵတ်းၵွၵ်းတၵ်းၶဝ်ႈ ၵူၺ်းၵႃႈ ဢဝ်ၼႆႉတႅမ်ႈ ဢဝ်ၶႅတ်းတၢၼ်ႇတႅမ်ႈ တႅမ်ႈမိူဝ်ႈဝၼ်းလိူၼ်ဝၢတ်ႇၼၼ်ႉၼႃႇ။ သမ်ႇပတိတ်ႉသႃႇမိ ၽဵင်ႇၽဵင်ႇ ၽႃႇၽႃႇ ႁႃႁႃ ယဝ်ႉၵေႃႈ လိုဝ်လိုဝ်။ ပေႃးဝႃႈ မိူဝ်ႈၽွင်းလိူဝ်ဝၢတ်ႇၼၼ်ႉ ၶႂ်ႈတႅမ်ႈဝႆႉၵေႃႈတႅမ်ႈ၊ မၢင်ၵေႃႉၵေႃႈတႅမ်ႈဝႃႈ ဢုင်ႇ ၼမေႃးတသ်ႉသ ၸဝ်ႈပေႃႈလႃးႁူ ႁႂ်ႈၵူၼ်းတင်းလၢႆႁၵ်ႉၶႃႈ ၸဵတ်းလူဝၼ်း ပႅတ်ႇယႃႇႁူႉ ႁႂ်ႈႁၵ်ႉၶႃႈၼႆၵေႃႈ ပဵၼ်မဵတ်ႉတႃႇလူင်ဝႃႈၼႆၼႃႇ၊ ပဵၼ်မဵတ်ႉတႃႇလူင်ဝႃႈၼႆ။ ဢုင်ႇ ၼမေႃးတသ်ႉသ ၽၵဝတေႃး ၼမေႃးတသ်ႉသၼႆႉ ပဵၼ်ၵႃႇထႃႇၸဝ်ႈပေႃႈလႃးႁူ လူဝႆႉၽႅၼ်ၸဝ်ႈၼႃႇ။ ၼမေႃးတသ်ႉသ ႁႂ်ႈၵႃႉၶၢႆလီၶႃႈၼႆၵေႃႈ ၵႃႉၶၢႆလီၼႃႇဝႃႈၼႆ။ မၢၵ်ႇဢုၼ်ၼႆႉ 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 တွင်ႈပဵၼ်ၼႆဢေႃႈ။ မၢၵ်ႇဢုၼ်ၼႆႉ လူဝ်ႇမီးဝႆႉတႃႇသေႇ သြႃႇၶဝ်။ ပေႃးဝႃႈလိူၼ်ဝၢတ်ႇၼႆႉ သြႃႇၶဝ် တင်းမီးတင်းၶႅတ်းတၢၼ်ႇႁေ တႅမ်ႈ ယွၼ်းသင်ၵေႃႈလႆႈ တႄႇဝႃႈ ယွၼ်းလႆႈၼိုင်ႈမဵဝ်းၵူၺ်းၼႃႇ၊ ယွၼ်းလႆႈၼိုင်ႈမဵဝ်းၵူၺ်း။ မဵဝ်းဢၼ်ႁဝ်းယွၼ်းၼၼ်ႉ ၵတ်ႉတႄႉၵတ်ႉဝႃႈၼႃႇ။ ပေႃးယွၼ်းမဵတ်ႉတႃႇၵေႃႈ မဵတ်ႉတႃႇလီၼၼ်ႉၼႃႇ၊ ပေႃးယွၼ်းလၢပ်ႈလီၵေႃႈ လၢပ်ႈလီ၊ ပေႃးယွၼ်းၵႃႉၶၢႆလီၵေႃႈ ၵႃႉၶၢႆလီ၊ ပေႃးယွၼ်းႁႂ်ႈၵတ်ႉၼႆၵေႃႈ ၵတ်ႉၼႃႇ။ ပေႃးဝႃႈယွၼ်းၵတ်ႉၼႆ ပေႃးၵႂႃႇတိုၵ်းသိုၵ်းၼႆ တူဝ်ႁၢႆဝႃႈၼႆ တူဝ်ႁၢႆ ပိူၼ်ႈႁၼ်တူဝ်ႁဝ်းၼႃႇ။ ၵေႃႈဢဝ်ၶႅတ်းတၢၼ်ႇတႅမ်ႈ ဢဝ်လဵၵ်းတႅမ်ႈၵေႃႈလႆႈ၊ ဢဝ်လဵၵ်းလႅမ်လႅမ် လဵၵ်းလႅမ်လႅမ်မႃးတႅမ်ႈၵေႃႈလႆႈၼႃႇ။ ဢၼ်ၼႆႉ ပိူၼ်ႈဢဝ်ၵႃႇတႃႇသၢႆးၶတ်းၶတ်း ႁႂ်ႈပေႃးငဝ်းဢၼ်ၼႆႉ။ ပေႃးဝႃႈတႅမ်ႈၸိုဝ်ႈႁဝ်း ပေႃးၼႆၵေႃႈ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၼႃႇ။ ပေႃးတႅမ်ႈၸိုဝ်ႈႁဝ်းၵေႃႈ ၶႂ်ႈတႅမ်ႈဝႆႉၵေႃႈလႆႈ၊ လူဝ်ႇဝႆႉ လူဝ်ႇမီးဝႆႉမၢၵ်ႇဢုၼ်ၼႆႉ ႁႂ်ႈမီးသွင်တႃၸိူင်ႉၼႆၵေႃႈ ႁႂ်ႈမီးသၢမ်တႃတႄႉ ပိူၼ်ႈဢဝ်ၼႃႇ၊ ပိူၼ်ႈဢဝ်သွင်တႃၵေႃႈ ဢဝ်ၶႅတ်းတၢၼ်ႇၼႆႉတႅမ်ႈၼႃႇ၊ တႅမ်ႈဝႃႈႁိုဝ်ၵေႃႈလႆႈၸိူင်ႉၼၼ်ဝႃႈၼႃႇ။ ဢၼ်ၼႆႉ လုင်းၸႃႇၵေႃႈႁႃၶၢဝ်ႇဢၼ်တီႈၵပ်းၵၢႆႇလူၺ်ႈၵုပ်ႉၵိၼ်လိူၼ် လႄႈ ၽွင်းၵုပ်ႉၵိၼ်လိူၼ်ၼႆႉ ႁဵတ်းသင်လႆႈၽွင်ႈၼႆၼႃႇ။ ၸဝ်ႈသြႃႇၶဝ်ပၼ်မႃးဝႃႈ ပေႃးမီးဝႆႉမၢၵ်ႇဢုၼ်ၼႆႉၼႃႇ တႅမ်ႈဝႃႈႁိုဝ်ၵေႃႈလႆႈၵူႈမဵဝ်း ယွၼ်းသင်ၵေႃႈလႆႈၼၼ်ႉၼႃႇ။ မိူဝ်ႈၽွင်းတိုၵ်ႉလိူၼ် တိုၵ်ႉလိူၼ် တိုၵ်ႉဝၢတ်ႇၼၼ်ႉၼႃႇ။ လႄႈၵေႃႈ လွတ်ႈၼမေႃးတသ်ႉသ တီႈၼႃႇ၊ ၼမေႃးတသ်ႉသ ၸဝ်ႈပေႃႈလႃးႁူ၊ ၼမေႃးတသ်ႉသ ၸဝ်ႈပေႃႈလႃးႁူ၊ ၼမေႃးတသ်ႉသ ၸဝ်ႈပေႃႈလႃးႁူ ဝႃႈတိၵ်းတိၵ်း ဝႃႈတိၵ်း တေႃႇထိုင်လိူၼ်ၼၼ်ႉ သမ်ႉပေႃးလႅင်းမႃးၶိုၼ်းၼႃႇ ၼႃႇ။ ဝႃႈၸိူင်ႉၼၼ်တိၵ်းတိၵ်းဢႃႉ ဝႃႈတိၵ်းတိၵ်းဢႃႉ။ ပေႃးၸိူင်ႉၼႆၼႆႉ ပဵၼ်ဢၼ်လီၼႆႉၼႃႇ။ ၸဝ်ႈသြႃႇဝႃႈ မၢင်ပွၵ်ႈၼႆႉ ႁႃသိုဝ်ႉ 100,000 ၵေႃႈမီးဝႃႈၼႆ၊ 100,000 ငိုၼ်းထႆးၼႆႉၼႃႇ။ ၼႆႉ ဢၼ်မီးၸိူင်ႉၼႆၵူၺ်း မီးသွင်တႃၵူၺ်း။ ပေႃးမီးသၢမ်တႃတႄႉ ပိူၼ်ႈသိုဝ်ႉၼႃႇ၊ ႁႂ်ႈမီးသွင်တႃၵူၺ်း ၼႆႉ တွင်းဝႆႉ ပူႇသြႃႇတႆးႁဝ်း ထူဝ်းမႃးထၢမ်ႁဝ်း လုင်းသြႃႇလၢႆၵေႃႉဝႃႈ ပေႃးလိူၼ်ဝၢတ်ႇၼႆႉ ႁႅင်းဢႃႈလုင်းသြႃႇ ႁႅင်းလီဢႃႈလုင်းသြႃႇ ၼႃႇ။ ၼႆႉ ဢဝ်မၢၵ်ႇပဝ်ႉၼႆႉ တႅမ်ႈၸိုဝ်ႈ ၸဝ်ႈပေႃႈလႃးႁူၼႃႇ၊ ဢုင်ႇ ၼမေႃးတသ်ႉသ ၸဝ်ႈပေႃႈလႃးႁူ ဝႃႈၼႆၼႃႇ။ တႅမ်ႈႁႂ်ႈၼႃႇ ၵတ်ႉဝႃႈၵတ်ႉဝႃႈ တႅမ်ႈႁႂ်ႈၵေႃႈလႆႈၵူႈမဵဝ်းဝႃႈ၊ ၽၢႆႇမဵတ်ႉတႃႇၵေႃႈလႆႈ ၽၢႆႇႁႃငိုၼ်းၵေႃႈလႆႈ ၽၢႆႇၵတ်ႉၵွင်ႈၵေႃႈလႆႈ။ ပေႃးတႅမ်ႈၽၢႆႇၵတ်ႉတႄႉ ပေႃးၵႂႃႇတိုၵ်းသိုၵ်းၼႆ ပိူၼ်ႈႁၼ်တူဝ်ႁဝ်းၼႆဝႃႈၼႆ ၵတ်ႉၼႃႇ ၼႃႇ။ လႄႈၵေႃႈ ဢၼ်ဝၼ်းၼၼ်ႉလၢတ်ႈၵႂႃႇ လုင်းသြႃႇၵေႃႈလၢတ်ႈဢႃႈ မိူဝ်ႈၶမ်ႈၼၼ်ႉ ပေႃးႁၼ်လိူၼ်ဝၢတ်ႇၼႆႉၼႃႇ ပေႃးႁၼ်ၵူပ်းၵိၼ်လိူၼ်ၼႆႉ ယႃႇပေလၢတ်ႈတေႃႇၽႂ်။ ပေႃးႁဝ်းႁၼ် ယႃႇပေလၢတ်ႈတေႃႇၽႂ်၊ ႁႂ်ႈၼင်ႈလူင်းၵႃႈၼၼ်ႉၵမ်းလဵဝ်၊ ၼင်ႈလူင်းႁႂ်ႈတဝ်ႈႁႃမၢၵ်ႇႁိၼ်လုၵ်ႈၼိုင်ႈ၊ မၢၵ်ႇႁိၼ်ၵေႃႈလႆႈ ပွတ်းမႆႉၵေႃႈလႆႈ၊ မၢၵ်ႇႁိၼ်ၼႆႉလီလိူဝ်ပိူၼ်ႈဢႃႈ။ ဢဝ်မၢၵ်ႇႁိၼ်လုၵ်ႈၼိုင်ႈ ၵၼ်ႈၸႂ်ယိပ်းၶိုၼ်ႈမႃးဝႃႈ ဢၼ်ၼၼ်ႉၼႆႉ ၵတ်ႉလိူဝ်ပိူၼ်ႈဢႃႈ၊ ၵတ်ႉလိူဝ်ပိူၼ်ႈဢႃႈ။ ပေႃးလႆႈသွင်ႇဢၼ်ၼၼ်ႉၵေႃႈ ၵတ်ႉတႄႉၵတ်ႉဝႃႈၼႃႇ၊ ၵတ်ႉတႄႉၵတ်ႉဝႃႈ ဢၼ်ဢသွင်ႇ။ ပေႃးမိူဝ်ႈၼင်ႈလူင်းၵႂႃႇၼၼ်ႉ ယိပ်းၶိုၼ်ႈမႃးမၢၵ်ႇႁိၼ်လုၵ်ႈၼိုင်ႈဝႃႈ ဢၼ်ၼႆႉမဵတ်ႉတႃႇလီလိူဝ်ပိူၼ်ႈဢႃႈ။ ပေႃးမႃးသွင်ႇၵေႃႈ မတ်ႉၽႅၼ်ႇ ၸွၵ်း ၽႅၼ်ႇၽိူၵ်ႇၽႅၼ်ႇလႅင်ႁႂ်ႈဝႆႉ မဵတ်ႉတႃႇလီလိူဝ်ပိူၼ်ႈဢႃႈၼႃႇ။ ဢၼ်ၼႆႉတႄႉ ၵၼ်ႈၸႂ်ဢဝ် မိူဝ်ႈလိူၼ်ဝၢတ်ႇ ၼင်ႈလူင်းႁႂ်ႈတဝ်ႈလႆႈသင်ၵေႃႈဢဝ်ၼၼ်ႉ လႄႈၵေႃႈမႃးၸွၵ်းၽႅၼ်ႇၽိူၵ်ႇၽႅၼ်ႇလႅင်ႁႂ်ႈသိမ်းဝႆႉလီလီၼႃႇ။ ဢၼ်ၼႆႉဝႃႈ ၶူဝ်းသွင်ႇၸဝ်ႈပေႃႈလႃးႁူ ဢၼ်ၼႆႉၵေႃႈၵတ်ႉၼႃႇၼႃႇ။